မိူဝ်ႈတၼ်း ဝၼ်းမိူဝ်ႈၼႆႉ ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 21 ဝၼ်း တမ်ႈတီႈ ၸၼ်ႉၸွမ်ပုတ်ႉထမိူင်းတႆး ၸိူဝ်းပဵၼ်ငဝ်ႈၸဝ်ႈတႃႇၼ ပေႃႈလူင်မႄႈလူင်ႁဝ်း ဢၼ်ပဵၼ်ပေႃႈလူင်ၸၢႆးၼုမ်ႇ ပႃႈၼၢင်းမျႃႉသဵင်ယူႇႁွင်ႈ ပႃႈၸီႇၼႃး ၸၢႆးၼေႃႇႁၼ် ၸၢႆးၼေႃႇၶိူဝ်းႁၼ် ၼၢင်းမေႇထဵတ်ႉသေႃႇ ၶဝ်လႄႈသင် ဢၼ်ပဵၼ်ငဝ်ႈၸဝ်ႈတႃႇၼႁဝ်း ၸၢႆးဢွင်ႇမိူင်း ၼၢင်းၶိၼ်ႇထွၼ်း ၸၢႆးဢွင်ႇဝုၼ်း ၼၢင်းဢေးၸၼ်ႇ ၶဝ်ၸိူဝ်းၼႆႉလႄႈသင် ဢၼ်ပဵၼ်ငဝ်ႈၸဝ်ႈတႃႇၼႁဝ်းထႅင်ႈ ဢူးၸၢႆးလႃႉမိၼ်ႉ ပႃႈၼၢင်းမေႃၶမ်း ႁူမ်ႈလူၺ်ႈ ၸၢႆးၶႆႇၶမ်း ၼၢင်းၼုမ်ႇမေႃလႅင်း ႁူမ်ႈလူၺ်ႈ ၸၢႆးႁၢၼ်သႅင် ၼၢင်းထႃးဝူၺ်ႇယီႇဢွင်ႇ ၸၢႆးၸၢမ်ႇမိူင်း ၼၢင်းဢေး ပႃႉပႃႉၶႆႇႁဝ်းၶဝ်ၼႆႉ လႆႈဢဝ်လုၵ်ႈတဝ်ႈ ငဝ်ႈဢူၵ်းႁဝ်း တေမႃးႁဵတ်းပဵၼ်သၢင်ႇ ၶဝ်ႈထမ်းၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ၼႆႉပွင်ႇဝႃႈ ဢဝ်ၸွမ်းၽိင်ႈထုင်း ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉၼႃႇ ၼႆႉပဵၼ်ၽိင်ႈထုင်းၽြႃးယဝ်ႉ။ ပဵၼ်ၽိင်ႈထုင်းၽႂ်ၵေႃႈ ၸိူင်ႉႁဝ်းယၢမ်ႈငိၼ်းၼၼ်ႉၼႃႇ ၽြႃးပဵၼ်ၸဝ်ႈ ပၢႆႈၽၢတ်ႇႁေႃမိူင်းၵပိလတ်ႉ ၵပိလဝတ်ႉၼၼ်ႉၼႆ ၽွင်းမိူဝ်ႈဢႃႇယုၸဝ်ႈလႆႈ 29 လႆႈၵႃႈႁိုဝ်ၵေႃႈ 29 ဢေႃႈ ၵႂႃႇၸႅင်ႈၵမ်တုၵ်ႉၵရၸရိယႃႇ တီႈၼႂ်းထိူၼ်ႇဢုရုဝေႇလၼႆႉ 6 ပီ လၢႆပီ ထိုင်တီႈ 6 ပီမႃးၵေႃႈ ၵႅၼ်ႇၸဝ်ႈပဵၼ်ၽြႃး 29 ဢေႃႈ 5 လေႃးၵၼ် ပဵၼ်ၵႃႈႁိုဝ်။ 34 ၽွင်းမိူဝ်ႈၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးၼၼ်ႉ ဢႃႇယု ၼေႃႈ လွင်ႈ ဢႃႇယုၽြႃးပဵၼ်ၸဝ်ႈႁဝ်းလႆႈ 35 လႆႈၵႃႈႁိုဝ်ၵေႃႈ ဝႃႈပဵၼ်ၽြႃးယဝ်ႉၼႆၵေႃႈ ၶုၼ်သူင်ၼႆႉ မႃးပၢင်းဢႃႈ ၽြႃးပဵၼ်ၸဝ်ႈၶႃႈ ဢၼ်ၸဝ်ႈႁဝ်းမုင်ႈမွင်း ၶႂ်ႈလႆႈၺၢၼ်ႇသပ်ႉပိၺ်ႇၺု ၶႂ်ႈပဵၼ်ၽြႃးၵေႃႈ ပဵၼ်ယဝ်ႉၶႃႈ။ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇလႆႈယဝ်ႉ ၼႆၵမ်းလဵဝ်ဢႃႈ ၶုၼ်သူင်ၼႆႉ ၸွင်ႇၸႂ်ႈသိုဝ်ႈဝႃႈ မၼ်းသိုဝ်ႈ မၼ်းၵူဝ်ၽြႃးပဵၼ်ၸဝ်ႈမႃးၽူတ်ႇဢဝ် ၶျွတ်ႉဢဝ် ဝေႇၼေယသတ်ႉတဝႃႇ ၵူဝ်ပိူၼ်ႈဢွၵ်ႇၽၢတ်ႇယၢၼ်မၼ်း ၼႂ်းၶႂၢင်ႇမၼ်းၵႂႃႇလႄႈ မၼ်းပၢင်း ႁႂ်ႈၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵမ်းလဵဝ်ဢႃႈ ၶုၼ်သူင်ၼႆႉ မႃႇၼတ်ႉၼႆႉ။ ၽြႃးပဵၼ်ၸဝ်ႈဝႃႈ ၶိုၼ်းဝႃႈတီႈၶုၼ်သူင် ၶုၼ်သူင်ဢိူၺ်း ယိူင်းဢၢၼ်းၵေႃႈပႆႇတဵမ်ထူၼ်ႈ ၼေႃႈ၊ တပႄးၵေႃႈ ရႁၢၼ်းၵူၼ်းၸၢႆးပႆႇမီး ရႁၢၼ်းၼၢင်းယိင်းပႆႇမီး၊ တၵႃႇၶဝ် ဢၼ်ပဵၼ်ဢုပႃႇသၵႃႇၵူၼ်းၸၢႆးပႆႇမီး ဢုပႃႇသိၵႃႇၼၢင်းယိင်း ပႆႇတဵမ်ထူၼ်ႈၼႆ ၵဝ်ပႆႇဢဝ်ၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈဝႃႈၼႆ။ ၶုၼ်သူင်ၵေႃႈ ဢမ်ႇၸၢင်ႈဝႃႈႁိုဝ် ပၢႆႈမိူဝ်းၵႂႃႇ ၼႆ။ ၽြႃးပဵၼ်ၸဝ်ႈပဵၼ်ၽြႃးယဝ်ႉ ယူႇတီႈပုတ်ႉထၵႃႇယႃႇၼႆႉ ၼေႃႈ 49 ဝၼ်း လၢႆဝၼ်း ၸဵတ်းၸဵတ်းယူႇ ၸဵတ်းတီႈၼႆႉ သတ်ႉတထႃႇၼၼႆႉ ၽြႃးပဵၼ်ၸဝ်ႈယူႇၵႃႈပုၼ်ႉယဝ်ႉ။ ပိုၼ်းၽြႃးပဵၼ်ၸဝ်ႈ ဢၼ်ပဵၼ်မႃးၸဝ်ႈသၢင်ႇၼႆႉ ႁႂ်ႈပဵၼ်မႃး ၶႂ်ႈၶႂ်ႈၼႆၼႆဢိတ်း။ ဝၼ်းၼၼ်ႉၵေႃႈ ၽြႃးပဵၼ်ၸဝ်ႈလုၵ်ႉတီႈမိူင်းၵယႃႇၼႆႉလႄႈ ၵယႃႇၼႆႉ မၼ်းပဵၼ်လွႆဢၼ်ၼိုင်ႈ ႁွင်ႉဝႃႈ လွႆႁူဝ်ၸၢင်ႉၼႆႉ။ လွႆသင်ၵေႃႈ ၵယႃႇသီႇသႃႉၼႆႉ၊ သီႇသႃႉၼႆႉပဵၼ်ၵေႃႉႁူဝ် ၵယႃႇၼႆႉပဵၼ်ႁူဝ်ၸၢင်ႉၼႆႉ မီးႁိမ်းၼၼ်ႉ လွႆႁူဝ်ၸၢင်ႉ ပဵၼ်တီႈ ရသေႉၶဝ်သၢမ်ပီႈၼွင်ႉယူႇသဝ်းၼၼ်ႉ။ ပေႃးၼၼ် ၽြႃးပဵၼ်ၸဝ်ႈလုၵ်ႉတီႈၵယႃႇၼႆႉလႄႈ ပႆၵႂႃႇမိူင်းပႃႇရႃႇၼသီႇ မိူင်းလႂ်ၵေႃႈ ပႆဢဝ် ပေႃးဝႃႈၽြႃးပဵၼ်ၸဝ်ႈၶႂ်ႈမိၼ်ဢဝ်ၵေႃႈလႆႈ။ ၵူၺ်းၵႃႈဝႃႈ ၵႅၼ်ႇၸဝ်ႈလူဝ်ႇလႆႈၺႃး တပႄးမၼ်းၸဝ်ႈပႃးၼိုင်ႈ ဢၼ်ပဵၼ်ဢုပၵ ၸိုဝ်ႈဝႃႈၵေႃႈ ဢုပၵမသႃႇဝႃႇၼႆႉ တေလႆႈမႃးပဵၼ်ဢၼႃႇၵၢမ်ႇၼႆ ၽြႃးပဵၼ်ၸဝ်ႈႁၼ်ထိုင်ဝႆႉႁေလႄႈ ၵႂႃႇၺႃးဢုပၵၸွမ်းတၢင်း ဢၼ်ၺႃးၽြႃးပဵၼ်ၸဝ်ႈတၢင်း ဢၼ်ပဵၼ်ၵူၼ်းႁိူၼ်းၺႃးၼႆႉ ပဵၼ်တပုတ်ႉသၽၼ်ႇလိၵၶႃႈ သွင်ၵေႃႉပီႈၼွင်ႉ ဢၼ်ဢဝ်ထၢတ်ႈၶူၼ်ႁူဝ်ၽြႃးပဵၼ်ၸဝ်ႈ မႃးႁဵတ်းပဵၼ်ၵွင်းမူးသူၺ်ႇတၵုင်ႇ တီႈဢုၵ်ႉၵလႃႇပၼႆႉ ၼႆႉၵူၼ်းႁိူၼ်းဢၼ်ၺႃးၽြႃးပဵၼ်ၸဝ်ႈ။ လိူဝ်ၼၼ်ႉ မၼ်းၶိုၼ်းမႃးၺႃးထႅင်ႈၼႆႉ ပဵၼ်ၽႂ်ၼႆႉ ပဵၼ်ဢုပၵ။ ပဵၼ်ၽႂ် ဢုပၵၼႆႉ မႃးၺႃးၽြႃးၵေႃႈ မၼ်းႁူႉၸၵ်းဝႃႈပဵၼ်ၽြႃး ၸွင်ႇႁူႉၸၵ်း။ မၼ်းမႃးၺႃးႁေ ႁိူဝ်ႉ ၸဝ်ႈပႃးၼႆႉ ၼုမ်ႇၵေႃႈၼုမ်ႇ ႁၢင်ႈၵေႃႈႁၢင်ႈလီၼႆ။ ၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းမိူင်းၼီႇပေႃး ပဵၼ်ၵူၼ်းမိူင်းလွႆၼႃႇ၊ ၵူၼ်းမိူင်းယူႇၼိူဝ်လွႆသုင်ၼႆႉ ၽိဝ်ၼိူဝ်ႉၶၢဝ်။ ပေႃးၵူၼ်းဢၼ်ယူႇတၢင်းပွတ်းတႅမ်ႇၸိူဝ်းၼႆႉ ၽိဝ်ၼိူဝ်ႉႁမ်ႉလမ်၊ ၵလႃးၸိူဝ်းယူႇမိူင်းၵႃႇယႃႇၸိူဝ်းၼႆႉၼႆႉ ၽိဝ်ၼိူဝ်ႉၶဝ်လမ်၊ ယူႇမိူင်းယႃႇရႃႇသီႇၸိူဝ်းၼႆႉ ၽိဝ်ၼိူဝ်ႉၶဝ်လမ်။ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၵူၼ်းမိူင်းၼီႇပေႃး တၢင်းတိၼ်လွႆႁိမဝၼ်ႇတႃႇၼႆႉ ၽိဝ်ၼိူဝ်ႉၶၢဝ် ဢုပၵမႃးႁၼ် ဢူဝ်း ၸဝ်ႈပႃးၼႆႉ ႁၢင်ႈလီ ႁၢင်ႈလီ သပၢႆႇဝႃႈ သပၢႆႇ ၸဝ်ႈပဵၼ်ၽႂ်ၼႆ ထၢမ်။ ၽြႃးပဵၼ်ၸဝ်ႈဝႃႈ ၵဝ်ပဵၼ်ၸိၼ ၵဝ်ပဵၼ်ၽြႃးၼႆဝႃႈ။ မၼ်းၸဝ်ႈဝႃႈ ၵဝ်ပဵၼ်ၽြႃးၼႆ လၢတ်ႈၼႄၼႆႉ ဢုပၵ ၺႃးၽြႃးယဝ်ႉ။ ၽြႃးၵေႃႈဝႃႈ ၵဝ်ပဵၼ်ၽြႃးယဝ်ႉ။ ဢုပၵ ဢမ်ႇပႆႇႁပ်ႉ ၸွင်ႇပႃးႁပ်ႉ ဢမ်ႇပႆႇႁပ်ႉ လွမ်တူၺ်း ဢူဝ်း ႁၢင်ႈလီတႄႉ ၸဝ်ႈပႃးၼႆႉ တိုၵ်ႉလဵၵ်ႉယူႇလႄႈဝႃႈ ပဵၼ်ၽြႃးၼႆႉ ဢမ်ႇပဵၼ်လႆႈဝႃႈဝႃႈ။ ပေႃးပဵၼ်ၽြႃးၼႆႉ လူဝ်ႇပဵၼ်ၵူၼ်းထဝ်ႈဝႆႉ ၸင်ႇတေပဵၼ်လႆႈ တေဝႃႈၸိူင်ႉၼႆၵႃႈ။ လွမ်တူၺ်း ၽြႃးပဵၼ်ၸဝ်ႈၼႆႉ တူၺ်းၸိၵ်းႁူဝ်တေႃႇပၢႆတိၼ်ၼႆႉၼႃႇ ယၵ်ႉတူၺ်း ပၼ်ႇႁွပ်ႈတူၺ်း သၢမ်ႁွပ်ႈတူၺ်းႁေၵေႃႈ မၼ်းဝႃႈၸိူင်ႉႁိုဝ် ႁုပေယ ဢႃႇဝုသေႃး ႁုပေယ ဢႃႇဝုသေႃး ပဵၼ်ၵႂၢမ်းပႃႇလိ ဝႃႈၸိူင်ႉႁိုဝ်ၼႆ ၶႄႇတေၸႂ်ယူႇယူဝ်ႉၼႆဝႃႈ။ ၼႆႉၺႃးၽြႃးဢၼ်ၸဵတ်းၼႆႉ ပႆႇႁူႉၸၵ်းၽြႃး ၸွင်ႇပႃးႁူႉ ၼႆႉ မၼ်းဝႃႈႁိုဝ်ၵေႃႈ ၶႄႇတေၸႂ်ယူႇယူဝ်ႉၼႆႁႄႉၼႆ ထၢမ်မႅပ်ႈလိၼ်ႉပိၼ်ႈတႃတေႃႇၽြႃးပဵၼ်ၸဝ်ႈႁႂ်ႈ ၼႆၵေႃႈ မိူဝ်းၵႂႃႇႁႄႉဢေႃႈ။ ၽြႃးပဵၼ်ၸဝ်ႈ ၵမ်းၵမ်း ဢုပၵ တၢင်ႇပွၵ်ႈမႃး ပေႃးမႂ်းလူဝ်ႇၵဝ်ၼႆ မႂ်းမႃးႁႃၵဝ်ၼႃႈ။ မႂ်းတေထၢမ်ဝႃႈ ဢႃႇၼၼ်ႇတၸိၼၼႆ မႃးၸူးၵဝ်ၼႃႈၼႆ ၼႆၵႂႃႇ ၼႆၵေႃႈ မႅပ်ႈလိၼ်ႉပိၼ်ႈတၢင်တေႃႇၽြႃးပဵၼ်ၸဝ်ႈၵႂႃႇ။ ၵႂႃႇၺႃး ၼၢင်းသႃႇဝႃႇၼၼ်ႉ ၵေႃႈပဵၼ်လုၵ်ႈၶူၺ် မူးသိူဝ်းၵေႃႈ ဝၢႆးမႃးၵေႃႈ တင်းၼၢင်းသႃႇဝႃႇ ၽိတ်းၵၼ်ၼႆ လႆႈလုၵ်ႈဢွၼ်ႇၵွင်ႉ ၽိတ်းၵၼ် ဢဝ်ပၢႆႈမႃးၸူးၽြႃးပဵၼ်ၸဝ်ႈ မႃးၵျၢင်ႉတြႃးၵေႃႈ ပဵၼ်ဢၼႃႇၵၢမ်ႇ။ ဢၼ်ၼႆႉပဵၼ်လွင်ႈပိုၼ်းဢုပၵပွတ်းၼိုင်ႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈ ၽႅဝ်မိူဝ်းမိူင်းပႃႇရႃႇၼသီႇ ပႆမိူဝ်း ႁဵတ်းႁိုဝ်မိူဝ်း ပေႃးမိၼ်မိူဝ်းၼႆႉ မၼ်းတေဢမ်ႇၺႃးဢုပၵ ပႆလူင်းႁႂ်ႈမိူဝ်းၵႂႃႇ ၵႂႃႇၽႅဝ်ပႃႇရႃႇၼသီႇ။ ပၼ်ႇၸဝၵ်ႉၵီႇႁႃႈၸဝ်ႈၵေႃႈ ၶဝ်ၵေႃႈလုမ်းလႃး ၼေႃႇလွင်းၽြႃးပဵၼ်ၸဝ်ႈမႃး 6 ပီ လၢႆပီ။ ၶဝ်ၵေႃႈယုမ်ႇဝႃႈ ၵွၼ်းတိၺ်ႇၺႃႇၼႆႉ ၸဝ်ႈပေႇတၢင်ႇ ၵွၼ်းတိၺ်ႇၺႃႇ ဝႃႈၼႆ မၼ်းတၵ်ႉဝႃႈ ႁဵတ်းႁိုဝ်ၵေႃႈ ၸဝ်ႈသိတ်ႉထၢတ်ႈၼႆႉ တေပဵၼ်ၽြႃး မၼ်းယုၵ်ႉမိုဝ်းၼိဝ်ႉလဵဝ် ပုင်ႇၼႃးၸိူဝ်းၼၼ်ႉ ၸဵတ်းၵေႃႉၸိူဝ်းၼၼ်ႉ ယုၵ်ႉသွင်ၼိဝ်ႉ။ ၵွၼ်းတိၺ်ႇၺႃႇၼႆႉ ဢႃႇယုလဵၵ်ႉႁႂ်ႈပိူၼ်ႈ မၼ်းယုၵ်ႉၼိဝ်ႉလဵဝ်ၵေႃႈ ပဵၼ်ၽြႃး။ မၼ်းၵေႃႈဝႃႈ ႁဝ်းမိူဝ်းပႂ်ႉထႃႈၽြႃးပဵၼ်ၸဝ်ႈ ပေႃးပဵၼ်မႃးၽြႃးမႃး ႁဝ်းထွမ်ႇတြႃးဢၼ်တၢင်းပိူၼ်ႈၼႆ ႁွင်ႉဢဝ်ပုင်ႇၼႃးထဝ်ႈၸိူဝ်းၼၼ်ႉ။ ပုင်ႇၼႃးထဝ်ႈၸိူဝ်းၼၼ်ႉဝႃႈ ဢူဝ်း ထႅင်ႈ 35 ပီ ၸဝ်ႈသိတ်ႉထၢတ်ႈ ၸင်ႇတေပဵၼ်ၽြႃးၼႆ ၶၢဝ်းၼၼ်ႉ ႁဝ်းတၢႆယဝ်ႉ ႁဝ်းဢမ်ႇၵိုတ်းဢႃႈ ၶဝ်ဢႃႇယုထဝ်ႈၼႃႇ ၼေႃႈ ႁဝ်းၵေႃႈဢမ်ႇယူႇဢႃႈ ၶၢဝ်းၼၼ်ႉ ႁဝ်းဢမ်ႇမီးဢႃႈ။ ၵူၺ်းၵႃႈ ႁွင်ႉလုၵ်ႈႁဝ်းလၢၼ်ႁဝ်းၸိူဝ်းၼႆႉၵႂႃႇလႄႈၼႆ ၼႃႇ ၵွၼ်းတိၺ်ႇၺႃႇ ႁွင်ႉလႆႈ လၢၼ်ပုင်ႇၼႃးၸဵတ်းၵေႃႉၸိူဝ်းၼၼ်ႉၼႆ ႁွင်ႉၵႂႃႇလႆႈသီႇၵေႃႉၵူၺ်း။ ႁွင်ႉၵႂႃႇလၢႆၵေႃႉ တင်းၵွၼ်းတိၺ်ႇၺႃႇၵေႃႉၼႆႉလႄႈ ၸင်ႇဝႃႈပဵၼ်ပၼ်ႇၸဝၵ်ႉၵီႇၼႆဢႃႈ။ ႁဵတ်းၼႆၵေႃႈ ၶဝ်ၵေႃႈပႂ်ႉဝႃႈ ၽြႃးပဵၼ်ၸဝ်ႈ မိူဝ်ႈယူႇတီႈဢုရုဝေႇလ ၽြႃးပဵၼ်ၸဝ်ႈဢမ်ႇၵိၼ်တၢင်းၵိၼ်ၼႆၵေႃႈ ယွမ်းႁႂ်ႈပေႃးမဝ်းလူမ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ ၼေႃႇလွင်းၸဝ်ႈဝႃႈ ပေႃးဢမ်ႇၵိၼ်ဢႃႇႁၢၼ်တၢင်းၵိၼ်ၼႆ ဢမ်ႇမီးႁႅင်းၵေႃႈ ဢမ်ႇၸၢင်ႈႁဵတ်းတြႃး။ ၼေႃႇလွင်းၽြႃးပဵၼ်ၸဝ်ႈ ၶိုၼ်းတုင်းသွမ်းႁႂ်ႈၵိၼ်ၵေႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉဝႃႈ ၸဝ်ႈသိတ်ႉထၢတ်ႈၼႆႉ ဢမ်ႇပဵၼ်ၽြႃးလႆႈယဝ်ႉ မၼ်းၼႆႉထၢၵ်ႈဢႃႈ ၶိုၼ်းၵိၼ်ၶဝ်ႈဢႃႈ ၼိူဝ်ႉၶိုၼ်းၼုမ်ႇမႃးဢႃႈ ဝႃႈၸိူင်ႉၼႆ ၶဝ်ပၢႆႈပႅတ်ႈလႄႈ။ ထိုင်တီႈၽြႃးပဵၼ်ၸဝ်ႈပဵၼ်ၽြႃးမႃး ၽြႃးပဵၼ်ၸဝ်ႈဝႃႈ တေလႆႈၵႂႃႇၽူတ်ႇၽႂ် တေလႆႈၵႂႃႇၶျွတ်ႈၽႂ်ၼႆ ႁၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ႁၼ်ၽႂ် ၶဝ်ၵေႃႈမီးၵျေးၸူးၼိူဝ်ၵဝ်ဢႃႈ လုမ်းလႃးၵဝ်မႃး 6 ပီ လၢႆပီ ဢမ်ႇလိုမ်းၵျေးၸူး ၽြႃးပဵၼ်ၸဝ်ႈၼႆႉ ၵႂႃႇၽႅဝ်တီႈမိူင်းပႃႇရႃႇၼသီႇ ၵႂႃႇၺႃးၶဝ်တီႈၵွင်းမူးတီႈဢၼ်ၼိုင်ႈ တီႈၶဝ်ပၼ်ႇၸဝၵ်ႉၵီႇၺႃးၵၼ်ၼႆႉ ၶဝ်ဢမ်ႇပႆႇႁူႉဝႃႈပဵၼ်ၽြႃး။ ၶဝ်ဝႃႈ ဢူၺ်း ၽႂ်ၵေႃႈယႃႇပေႁပ်ႉတွၼ်ႈမၼ်း ၽႂ်ၵေႃႈယႃႇပေသိူၼ်ႇပၼ်တီႈၼင်ႈမၼ်း ယႃႇႁၼ်ၵေႃးတမမႃးဢဝ်မႃး တူၺ်းလူး ၼုမ်ႇၼုမ်ႇလဝ်းလဝ်း ပိဝ်ၼုမ်ႇတုတ်းၼုတ်း ပေႃးၶၢဝ်လူင်ဝႆႉ မၼ်းပဵၼ်ၽြႃးလႆႈ ၽႂ်ပေႁပ်ႉၼႆ ၶဝ်ႁဵတ်းၵဵင်ႇႁၼ်ၼႆ။ ၵူၺ်းၵႃႈ ၽြႃးပဵၼ်ၸဝ်ႈပႆမႃးၸမ်ၶဝ်တီႈ ၶဝ်သမ်ႉဢွၼ်ၵၼ်လၵ်ႉတူၺ်းၵူႈၵေႃႉ ၵူႈၸဝ်ႈ ၶႂ်ႈႁၼ်ၼႃႈ ဢမ်ႇလႆႈႁၼ် ၽၢတ်ႇၵၼ် 6 ပီ ၽၢတ်ႇၵၼ် ဢၼ်ႁူဝ်လိူၼ်မႃးၼႆႉ ၶႂ်ႈႁၼ်ၼႃႈၵေႃႈ လွမ်လၵ်ႉတူၺ်းၼိုင်ႈၵၼ်ၼႆ သမ်ႉႁၼ် ၸဝ်ႈၵွၼ်းတိၺ်ႇၺႃႇ မၼ်းၵေႃႈယုမ်ႇ ဢေႃႈ ၽြႃးၵေႃႈပဵၼ်ၽြႃးမႃးယဝ်ႉၼႆ ဢဝ်တီႈၼင်ႈၵႂႃႇသိူဝ်ႇပၼ်ၼႃႇ။ တူဝ်မၼ်းၸဝ်ႈၵေႃႈ ပၼ်ၵတိ ယႃႇပေႁႂ်ႈပိူၼ်ႈႁပ်ႉ တူဝ်ၵေႃႈႁပ်ႉပၼ်တၢင်း ဢဝ်တီႈၼင်ႈၵႂႃႇသိူဝ်ႇပၼ် မႃးၼင်ႈၵႃႈၼႆႈၶႃႈ ၸဝ်ႈပၢင်ႇ တဵၵ်းၼမ်ႉမၼ်းမႃးပၼ် ၸဝ်ႈပၢင်ႇၵေႃႈ ၼႅတ်ႈၵႂႃႇႁပ်ႉသပိတ်ႉႁႂ်ႈၼႆ မႃးႁပ်ႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးထမ်ႇမသၸ်ႉၸႃႇပၼ်ၶဝ် ၶဝ် ၵွၼ်းတိၺ်ႇၺႃႇၼႆႉ လႆႈပဵၼ်သေႃးတႃႇပၼ်ႇဢွၼ်တၢင်း။ ၽြႃးပဵၼ်ၸဝ်ႈၶိုၼ်းႁေႃးထႅင်ႈ ၶိုၼ်းႁေႃးဢၼတ်ႉတလၵ်ႉၶၼႃႇသုတ်ႈၼႆ ပေႃးၵႂႃႇဝႆႈၽြႃးမိူင်းပုတ်ႉထၵႃႇယႃႇၼၼ်ႉ ဢၼ်ၼၼ်ႉပဵၼ်ၵွင်းမူးၶျွၵ်ႉၵၼ်ႇတီႇၼႆၼၼ်ႉ တီႈၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼႃႇသုတ်ႈၼႆႉၵေႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈ ပဵၼ်ရႁၼ်းတႃႇၵႂႃႇ ပဵၼ်ၼင်ႇၵႂႃႇ မီးရႁၼ်းတႃႇႁႃႈၸဝ်ႈဢႃႉ။ ဝၢႆးၼၼ်ႉၼႆႉ ၽြႃးပဵၼ်ၸဝ်ႈ ဢဝ်ဝႃႇတီႈမိူင်းပႃႇရႃႇၼသီႇႁေ ႁေႃးတြႃး ၸိူဝ်းပဵၼ်လုၵ်ႈၸၢႆး ၼၢင်းသုၸႃႇတႃႇ ယသေႇ ၸၢႆးယသၼႆႉၵေႃႈ လႆႈသင်ႇဝေႇၵ ဢိမ်ႇဢိူဝ်ႇမိူဝ်ႇၸၢၼ်ႈ ၵၢၼ်ႁိူၼ်းၵၢၼ်ယေးၵေႃႈ ပၢႆႈမႃး မႃးၺႃးၽြႃးပဵၼ်ၸဝ်ႈႁေၵေႃႈ ႁႂ်ႈၽြႃးပဵၼ်ၸဝ်ႈႁွင်ႉမၼ်း ယွၼ်းႁဵတ်းရႁၢၼ်း ႁေႃးတြႃးပၼ်မၼ်း တႆးၵေႃႉမၼ်း 44 ၵေႃႉၵေႃႈ တေႃႇလုၵ်ႈၸၢႆးသထေး ယင်းၵႂႃႇႁဵတ်းရႁၢၼ်း ႁဝ်းၵေႃႈႁဵတ်းၵႂႃႇၼႆ ႁဝ်းတေဢမ်ႇမီးတၢၼ်ႇမၼ်း တေႃႇမၼ်းၼင်ႇၸုၼ်ႉလႆႈၼႆၵေႃႈ ၸိူဝ်းၶဝ်မီးပႃႇရမီႇ 44 ၵေႃႉၼႆၵေႃႈ မႃးႁဵတ်းၸွမ်း တႄႇဝႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈႁေ ၸုမ်းၸၢႆးယသၶဝ် 45 ၸဝ်ႈၼႆ ၽွင်းၼၼ်ႉ ၸဝ်ႈရႁၢၼ်းမီး 60 မီးလၢႆသိပ်း ၼႆႉ မီး 60 ဢႃႉ ၶဝ်သူင်ႇဝႃႇတီႈမိူင်းပႃႇရႃႇၼသီႇၼၼ်ႉ။ ဝၢႆးၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈဝႃႈ သရထ ၽိၵ်ႉၶဝေႇ ၸႃႇရိၵၼ်ႇ တေႇတေႇထ ထမ်ႇမံ ၸဝ်ႈရႁၢၼ်းၶဝ် 60 သူၸဝ်ႈၵႂႃႇႁႃႁေႃးတြႃး ၵူႈဝၢၼ်ႈၵူႈမိူင်းလႄႈ ၼိုင်ႈဝၢၼ်ႈၼိုင်ႈဝၢၼ်ႈ ယႃႇပေၵႂႃႇၸွမ်းၵၼ်သွင်ပႃး၊ တၢင်းၼိုင်ႈသဵၼ်ႈ ယႃႇၵႂႃႇၸွမ်းၵၼ်သွင်ၸဝ်ႈ ပွင်ႇဝႃႈၸိူင်ႉၼႆ။ ပွင်ႇဝႃႈ ၶႂ်ႈသႃႇသၼႃႇၽြႃးပဵၼ်ၸဝ်ႈ ပိူၼ်ႈႁူႉၼမ်။ ပေႃးၵႂႃႇၸွမ်းၵၼ်သွင်ပႃး ပေႃးပႃးၼိုင်ႈႁေႃးတြႃးၼႆ ပႃးၼိုင်ႈၼႆႉ သမ်ႉၸၢင်ႈႁေႃး တေလႆႈယူႇၶၢဝ်းယၢမ်းပႅတ်ႈလၢႆ ယႃႇပေပၼ်ပႅတ်ႈလၢႆ ၵႂႃႇပႃးလႂ်ပႃးၼၼ်ႉ။ ၸဝ်ႈဢတ်ႉတသီႇၼႃႇ လဵၵ်ႉႁႂ်ႈပိူၼ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈ မႃးတုင်းသွမ်းၼႂ်းမိူင်းရႃႇၸၵျူဝ်ႇၵေႃႈ ၸဝ်ႈသႃႇရိပုတ်ႉတရႃႇ ၼေႃႇလွင်းသႃႇရိပုတ်ႉတရႃႇ မႃးႁၼ်မၼ်းၸဝ်ႈ။ ၽႂ်မႃးႁၼ်။ ၼေႃႇလွင်းသႃႇရိပုတ်ႉတရႃႇ မႃးႁၼ်ႁေၵေႃႈ ၸဝ်ႈပႃးၼႆႉ မီးဢိၼ်ႇတရေႇ ၵႂႃႇၵႂႃႇပႆပႆၼႆႉၵေႃႈ မၼ်းတေမီးတြႃးၵႂႃႇၼႆ ၵႂႃႇယွၼ်းထွမ်ႇတြႃးတီႈၸဝ်ႈဢတ်ႉသသီႇၼႆႉ ၸဝ်ႈၼေႃႇလွင်းသႃႇရိပုတ်ႉတရႃႇၼႆႉ ပဵၼ်သေႃးတႃႇပၼ်ႇၵႂႃႇ။ ပဵၼ်ၼင်ႇၵႂႃႇ ပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်သေႃးတႃႇပၼ်ႇၵေႃႈ မၼ်းၶိုၼ်းမိူဝ်းႁေႃးတြႃးပၼ် တႆးၵေႃႉမၼ်း ဢၼ်ပဵၼ်ၼေႃႇလွင်းမွၵ်ႉၵလၢၼ်ႇ ဢၼ်ပဵၼ်ၵေႃးလိတႃႉၼၼ်ႉ ၼၼ်ႉၵေႃႈလႆႈထွမ်ႇတြႃးပွတ်းၼိုင်ႈၵေႃႈ ပဵၼ်သေႃးတႃႇပၼ်ႇ။ ပေႃးၼၼ်ၵေႃႈ သႃႇရိပုတ်ႉတရႃႇၶဝ် မွၵ်ႉၵလၢၼ်ႇၶဝ် ဢွၼ်ဢဝ်တပႄးၶဝ် 250 မႃးၸူးၽြႃးပဵၼ်ၸဝ်ႈတီႈဝေႇလုဝုၼ်ႇ။ ၽွင်းၼၼ်ႉ ၸဝ်ႈၶမ်းပိမ်ႇပိသႃႇရၵေႃႈ လူႇပၼ်ၵျွင်းဝေႇလုဝုၼ်ႇ ၵျွင်းႁင်ၵေႃႈ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈ ႁေႃးတြႃးပၼ်သွင်ၸဝ်ႈဢေႃႈ တပႄးၶဝ် 248 ၼၼ်ႉတႄႉ ပဵၼ်ရႁၼ်းတႃႇ။ ဢၼ်ၵိုတ်းပႆႇပဵၼ်ၼႆႉ ပဵၼ်ၸဝ်ႈမွၵ်ႉၵလၢၼ်ႇႁေ ၸဝ်ႈသႃႇရိပုတ်ႉတရႃႇၼႆႉ ပႆႇပဵၼ်ရႁၼ်းတႃႇ။ တပႄးၶဝ်ၼႆႉ ပဵၼ်ဢွၼ်တၢင်း လႆႈဝူင်ႈၼိုင်ႈၼေႃႈ 7 ဝၼ်း မွၵ်ႈၵႃႈၼႆႉ ၸဝ်ႈမွၵ်ႉၵလၢၼ်ႇ ပဵၼ်ရႁၼ်းတႃႇ။ လႆႈထႅင်ႈသွင်ဝူင်ႈ မွၵ်ႈ 14 15 ဝၼ်း ၸဝ်ႈသႃႇရိပုတ်ႉတရႃႇ ပဵၼ်ရႁၼ်းတႃႇ။ ၽွင်းၼၼ်ႉ ၽြႃးပဵၼ်ၸဝ်ႈ ႁပ်ႉဢဝ် ၸဝ်ႈသႃႇရိပုတ်ႉတရႃႇ တင်းမွၵ်ႉၵလၢၼ်ႇၼႆႉ ပဵၼ်ပိၵ်ႇသၢႆႉၶႂႃမိုဝ်းၽြႃးပဵၼ်ၸဝ်ႈၼႆဢေႃႈ။ ၸႂ်ႉၵႂႃႇပိုၼ်ၽႄႈသႃႇသၼႃႇ။ ဝၼ်းၼၼ်ႉၵေႃႈ ၶဝ်ၸဝ်ႈၵေႃႈ ႁေႃးတြႃး ႁေႃးတြႃးႁေ ၵူၼ်းၼႆႉ ပၢၼ်ၼၼ်ႉၵေႃႈ ပိူၼ်ႈပဵၼ်ၵူၼ်းမီးပႃႇရမီႇ ႁူႉႁၼ်တြႃး ၶႂ်ႈႁဵတ်းရႁၢၼ်းဢႃႈ ၶႂ်ႈႁဵတ်းသင်ၼေႃႈ ၶႂ်ႈႁဵတ်းရႁၢၼ်းၼႆႉ ၶဝ်ၸဝ်ႈလႆႈလုၵ်ႉတီႈၵႆၵႆႁေ ဢွၼ်ၸိူဝ်းတေႁဵတ်းရႁၢၼ်းၼႆႉ မႃးၸူးၽြႃးပဵၼ်ၸဝ်ႈ။ ပေႃးမႃးၽႅဝ်တီႈၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈ ၶၢမ်ႇပၼ်ရႁၢၼ်းဢၼ်ၼၼ်ႉၼၼ်ႉ မၢင်ၸဝ်ႈၵေႃႈ ႁွင်ႉ ဢေႇႁိၽိၵ်ႉၶု ပဵၼ်ရႁၢၼ်း၊ မၢင်ၸဝ်ႈၵေႃႈ ၽြႃးပဵၼ်ၸဝ်ႈ ၸႂ်ႉလွတ်ႈသုရၼၵုင်ႇသၢမ်ပႃး ႁႂ်ႈႁပ်ႉဢဝ်ပဵၼ်ရႁၢၼ်း။ ၽြႃးပဵၼ်ၸဝ်ႈဝႃႈ ယႃႇပေႁွင်ႉမႃးၸိူင်ႉၼႆယဝ်ႉ၊ ပေႃးဝႃႈ ၸဝ်ႈလႂ်ၶႂ်ႈႁဵတ်းရႁၢၼ်းၼႆၵေႃႈ သူၸဝ်ႈႁဵတ်းပဵၼ်ဢုပၸေႇႁေ ႁႂ်ႈၶဝ်လွတ်ႈသုရၼၵုင်ႇသၢမ်ပႃးႁေ ပဵၼ်ရႁၢၼ်းၼႆ။ တႃႇတေၶၢမ်ႇရႁၢၼ်းၵူႈပွၵ်ႈၼႆႉ ဢမ်ႇပႆႇလႆႈၶဝ်ႈၼႂ်းသိမ်ႇ လူဝ်ႇဝႃႈ ပုတ်ႉထံ သရၼံ ၵိတ်ႉသႃႇမိ၊ ထမ်ႇမံ သရၼံ ၵိတ်ႉသႃႇမိ၊ သင်ႇၶံ သရၼံ ၵိတ်ႉသႃႇမိ၊ တုတိယမ်ပိ တတိယမ်ပိ ပုတ်ႉထံ သရၼံ ၵိတ်ႉသႃႇမိ၊ တတိယမ်ပိ ထမ်ႇမံ သရၼံ ၵိတ်ႉသႃႇမိ၊ တတိယမ်ပိ သင်ႇၶံ သရၼံ ၵိတ်ႉသႃႇမိ ၼႆ။ ပေႃးဝႃႈၼႆ သၢမ်ပွၵ်ႈၵေႃႈ ပဵၼ်ရႁၢၼ်းဢႃႈ။ ၸွင်ႇပဵၼ်ငၢႆႈ။ မိူဝ်ႈၵူႈပွၵ်ႈဢႃႈ ဢမ်ႇတၼ်းလႆႈၶဝ်ႈသိမ်ႇၼႃႇ လွတ်ႈသုရၼၵုင်ႇသၢမ်ပႃး တေလႆႈႁဵတ်းသင်၊ တေလႆႈထႃႁူဝ်လွမ်ႈ တေလႆႈၸုၼ်ႉပႅတ်ႈၶူဝ်းၵူၼ်းႁိူၼ်း တေလႆႈၼုင်ႈသၢင်ႇၵၢၼ်း။ ပေႃးၼႆ ႁပ်ႉသုရၼၵုင်ႇသၢမ်ပႃးၵေႃႈ ပဵၼ်ရႁၢၼ်းၼေႃႈ။ ဢၼ်ၼႆႉပဵၼ် တႃႇတေပဵၼ်ရႁၢၼ်းၼႆႉ မၼ်းပဵၼ် တိသရၼၵမ်ႇမၼရႁၢၼ်းၼႆႉ ရႁၢၼ်းဢၼ်ႁပ်ႉသုရၼၵုင်ႇႁေ ပဵၼ်ရႁၢၼ်း။ မၢင်ၸဝ်ႈမၢင်ပႃး ၽြႃးပဵၼ်ၸဝ်ႈႁွင်ႉ ဢေႇႁိၽိၵ်ႉၶု ႁေ ၼၼ်ႉၵေႃႈ ပဵၼ်ရႁၢၼ်း ၸိူင်ႉၼႆၵေႃႈမီး။ ႁဵတ်းၼႆ ႁိုင်မႃး ႁိုင်မႃး ထိုင်တီႈဝႃႈ ၽြႃးပဵၼ်ၸဝ်ႈ ယူႇတီႈမိူင်းရႃႇၸၵျူဝ်ႇယဝ်ႉ ဝႃႈၼႆ။ ၸဝ်ႈႁေႃၶမ်းလူင် သုတ်ႉထေႃးတရႃႉၼႆႉ ၶုၵ်းၸႂ်လႆႈ လုၵ်ႈၸၢႆးမၼ်း ဢၼ်ပဵၼ်ၽြႃးၼႆႉ ငိၼ်းၶၢဝ်ႇ ၵေႃႈၸႂ်ႉဢမၢတ်ႈၶဝ်မႃးပၢင်း ၼိုင်ႈပွၵ်ႈၼႆႉ ပွႆႇၵူၼ်းၶီႇမႃႉ ဢမၢတ်ႈၵူၼ်းသိုၵ်းၶဝ်မႃး 1000။ လုၵ်ႈမိူင်းၵပီႇလဝုတ်ႉ ၶီႇမႃႉမႃး မိူဝ်ႈၵူႈပွၵ်ႈ မၼ်းဢမ်ႇမီးလူတ်ႉ ဢမ်ႇမီးၵႃး ဢမ်ႇမီးယထႃး ဢမ်ႇမီးႁိူဝ်းမိၼ် ၶီႇမႃႉဢဝ်။ ပေႃးၶီႇမႃႉၼႆ မၼ်းၽႂ်း မိူဝ်ႈၵူႈပွၵ်ႈၼႆႉ တပ်ႉမႃႉၼႆႉ မႃး ၵူၼ်းသိုၵ်း 1000။ ၵူၼ်းသိုၵ်းၵႃႈႁိုဝ်။ ပေႃးၶဝ်မႃးၽႅဝ်မိူင်းရႃႇၸၵျူဝ်ႇ ၵေႃႈမႃးၺႃး ၶဝ်မႃးလၢႆဝၼ်းၵေႃႈၵႃႈ ပေႃးၶဝ်မႃးၺႃး ၽႅဝ်မႃးမိူင်းရႃႇၸၵျူဝ်ႇၵေႃႈ ၶဝ်ဢၢပ်ႇၼမ်ႉဢၢပ်ႇသင်ႁေၵေႃႈ ႁဝ်းတေမိူဝ်းၸူးၽြႃးပဵၼ်ၸဝ်ႈ မဵၼ်ႁိုဝ်မဵၼ်ၶႆး ၶဝ်ဢၢပ်ႇၼမ်ႉသုတ်ႇတူဝ် သီၶိင်းလီလီ ၶဝ်ၵေႃႈၶဝ်ႈမိူဝ်းၼႂ်းၵျွင်း မိူဝ်းၺႃးၽွင်းၽြႃးပဵၼ်ၸဝ်ႈႁေႃးတြႃး ၶဝ်ၵေႃႈထွမ်ႇတြႃးႁေ ၶဝ်ၵေႃႈလႆႈတြႃးမူတ်း ပဵၼ်ရႁၼ်းတႃႇယဝ်ႉ။ ပဵၼ်သင်ၵႂႃႇ ပဵၼ်ရႁၼ်းတႃႇ။ ၶဝ်မႃးၼႆႉ ၵဝ်ႈၸုပ်ႈ ၼိုင်ႈၸုပ်ႈၼႆႉ 1000၊ ၵဝ်ႈၸုပ်ႈၼႆႉ ပဵၼ်ၵႃႈႁိုဝ်။ 9000 ပဵၼ်ရႁၼ်းတႃႇမူတ်း။ ၸဝ်ႈႁေႃၶမ်းမႃး ၸႂ်ႉပၢင်းၽြႃးပဵၼ်ၸဝ်ႈမႃးၼႆႉ ၶဝ်ဢမ်ႇပၢင်း။ ၸဝ်ႈသုတ်ႉထေႃးတရႃႉဝႃႈ လုၵ်ႈၸၢႆးၵဝ်ၼႆႉၵေႃႈ ဢမ်ႇမႃး၊ ၵဝ်ၵေႃႈထဝ်ႈ တေတၢႆမိူဝ်ႈလႂ်ၵေႃႈဢမ်ႇႁူႉ။ ၸူဝ်ႈႁွင်ႉ ဢၼ်ၵိူတ်ႇႁူမ်ႈၵၼ်တင်း ၼေႃႇလွင်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈၼၼ်ႉ ၵႃႇလုတႃႇယီႇၼႆႉ ၶုၼ်ၽွင်းမိူင်းဢမၢတ်ႈၵေႃႉၼႆႉ မႃးၵႂႃႇပၢင်းမႃးပၼ် ႁႂ်ႈမၼ်းလႆႈလူး၊ ၵဝ်မွင်းလုၵ်ႈၸၢႆးၵဝ်ၼႆႉၼေႃႈ။ ၸဝ်ႈၶႃႈ ၶႃႈတေၵႂႃႇပၢင်းပၼ် ႁႂ်ႈပေႃးလႆႈယူႇ။ ၵူၺ်းၵႃႈ ၸဝ်ႈႁေႃၶမ်းႁဝ်း တေလႆႈၶႂၢင်ႉပၼ်ၶႃႈ ႁႂ်ႈၶႃႈလႆႈႁဵတ်းရႁၢၼ်း။ ပေႃးၶႃႈဢမ်ႇလႆႈႁဵတ်းရႁၢၼ်းၼႆ ၶႃႈဢမ်ႇပၢင်းပၼ်။ ပိူၼ်ႈၶႂ်ႈႁဵတ်းရႁၢၼ်းထၢၼ်ႇၼၼ်ႉ။ ၵေႃႈၶႂၢင်ႉပၼ် မႃးပၢင်းမႃး ႁႂ်ႈလုၵ်ႈၵေႃႈမႃးမိူင်းၵပိလဝတ်ႉၼႆ။ ၵႃႇလုတႃႇယီႇၵေႃႈ ၽႅဝ်မႃး မႃးၶိုတ်းၸိူင်ႉပိူၼ်ႈ မႃးထွမ်ႇတြႃး ဢမ်ႇႁိုင်ၼၢၼ်းၵေႃႈ ပဵၼ်ရႁၼ်းတႃႇ ပဵၼ်ရႁၢၼ်းၵႂႃႇ။ ပေႃးၼႆ ၵႃႇလုတႃႇယီႇၵေႃႈ မီးၵတိၵေႃႈ မၼ်းၵေႃႈပၢင်းပၼ်ၽြႃးပဵၼ်ၸဝ်ႈ ႁႂ်ႈမိူဝ်းမိူင်းၵပိလဝတ်ႉၼႆ။ ၽြႃးပဵၼ်ၸဝ်ႈ လုၵ်ႉတီႈမိူင်းရႃႇၸၵျူဝ်ႇၼႆႉ ပႆမိူဝ်းထိုင်မိူင်းၵပိလဝတ်ႉ။ မိူဝ်ႈမိူဝ်းထိုင်ယဝ်ႉၼႆၵေႃႈ မၼ်းတေမႃးပိုၼ်း ဢၼ်ႁဵတ်းၸဝ်ႈသၢင်ႇၼႆႉ။ မိူဝ်ႈၸဝ်ႉၼႆႉ ၸဝ်ႈသၢင်ႇပႆႇမီး တိုၵ်ႉပဵၼ်ရႁၢၼ်းၵူၺ်း၊ တိုၵ်ႉပဵၼ်သင်ၵူၺ်း။ ပေႃးၽႅဝ်မိူဝ်းတီႈမိူင်းၵပိလဝတ်ႉယဝ်ႉၼႆ ၼၢင်းယသေႃး ၼေႃႈ လုၵ်ႈၸၢႆးမၼ်း ၸိုဝ်ႈဝႃႈ ၸၢႆးရႃႇႁုလ ၸၢႆးသင်ၵေႃႈ ၼၢင်းယသေႃးၵေႃႈဝႃႈ ၸၢႆးဢိူၺ်း ၼႆႉ ဢၼ်မႃးၽၢႆႇၼႃႈၸဝ်ႈရႁၢၼ်းၶဝ်ၼၼ်ႉ ၼၼ်ႉပဵၼ်ပေႃႈမႂ်းၸၢႆးယဝ်ႉ။ ရႃႇႁုလၵေႃႈတူၺ်း ဢေႃႈ ပေႃႈၵေႃႈၼႆႉ သပၢႆႇတႄႉ ႁၢင်ႈလီတႄႉ။ မႄႈမၼ်းသွၼ်ၼႃႇ လုၵ်ႈဢိူၺ်း ပေႃႈသူၼႆႉ မၼ်းမီးဝႆႉမေႃႈဢုမ်ၶမ်း မၼ်းၽင်ဝႆႉၵႃႈလႂ်ၵေႃႈ ႁဝ်းဢမ်ႇႁူႉ။ ၸၢႆးၵႂႃႇယွၼ်းဢမူၺ်ႇလႄႈ ၼႆဝႃႈၼႃႇ၊ ၸၢႆးၵႂႃႇယွၼ်းဢမူၺ်ႇမေႃႈဢုမ်ၶမ်း။ ၼႆႉပဵၼ်ပိုၼ်း ဢၼ်တေပဵၼ်ၸဝ်ႈသၢင်ႇၼၼ်ႉၼႆႉ ၵႂႃႇယွၼ်းဢမူၺ်ႇ ၵႂႃႇယွၼ်းၶူဝ်းမွၼ်ႇ ၵႂႃႇယွၼ်းသင် ဢမူၺ်ႇ။ ထိုင်တီႈၽြႃးပဵၼ်ၸဝ်ႈ မႃးတုင်းသွမ်းတီႈႁေႃၵေႃႈ ၸိူင်ႉၼင်ႇ ၼၢင်းယသေႃးသွၼ်ဝႆႉၼၼ်ႉၼႃႇ ၼေႃႈ။ ၼၢင်းယသေႃးၵေႃႈ မႃးၵၼ်ႇတေႃးၽြႃးပဵၼ်ၸဝ်ႈႁေ ၽြႃးပဵၼ်ၸဝ်ႈ ႁေႃးၶိူဝ်းပိုၼ်းဝေႇသၼ်ႇတရႃႇႁေ ၵူႈၸိူဝ်ႉၵူႈပိူင်ၼႆႉ ၽုင်းတၶူဝ်း ႁေႃးပိုၼ်းဝေႇသၼ်ႇတရႃႇ။ ဝၼ်းဢၼ် ရႃႇႁုလ မိူဝ်းယွၼ်းၶူဝ်းမွၼ်ႇဢမူၺ်ႇတီႈပေႃႈမၼ်းၼႃႇ၊ ပေႃႈဢိူၺ်း လုၵ်ႈၸၢႆးၶႂ်ႈလႆႈၶူဝ်းမွၼ်ႇဢမူၺ်ႇဢိူဝ်ႈ ပေႃႈႁဝ်းပၼ်လႄႈ ၼႆၵေႃႈ ၽြႃးပဵၼ်ၸဝ်ႈဢမ်ႇတၵ်ႉသဵင်။ ၽြႃးပဵၼ်ၸဝ်ႈ ဢွၼ်ဢဝ်ရႃႇႁုလမိူဝ်းၵႂႃႇ ၼေႃႈ။ မိူဝ်ႈပႆႇဢွၼ်ရႃႇႁုလမိူဝ်းၼၼ်ႉၼႆ ၽြႃးပဵၼ်ၸဝ်ႈဢွၼ်ၼွင်ႉၸၢႆးမၼ်းမိူဝ်းဢွၼ်တၢင်းဝႃႈ ၼွင်ႉၸၢႆးၼၼ်ႇတ။ ၸၢႆးသင်ၵေႃႈ ၸၢႆးၼၼ်ႇတၼႆႉ ဢွၼ်ၶဝ်ႈၵႂႃႇတီႈမိူင်း မိူဝ်းတီႈမိူင်းၵပိလဝတ်ႉ မိူဝ်းတီႈၵျွင်းၼိၵျေႃးထႃႇရုင်ႇႁေၵေႃႈ ထၢမ်ဝႃႈ ၼၼ်ႇတ ၼွင်ႉဢိူၺ်း ၸွင်ႇၼွင်ႉႁဵတ်းရႁၢၼ်း ၸွင်ႇတေႁဵတ်းလႆႈ။ မၼ်းၵေႃႈ ဢႃးၼႃႇ ပီႈဢၢႆႈမၼ်း လႆႈၶႃႈဢေႃႈ ပေႃးၼႆၵေႃႈ ၺွပ်းထႃႁူဝ်လွမ်ႁေၵေႃႈ ႁဵတ်းပဵၼ်ရႁၢၼ်းပႅတ်ႈဢိူဝ်ႈ။ ဝၼ်းၼၼ်ႉပဵၼ်ဝၼ်းတိုၵ်ႉၵိၼ်ၶႅၵ်ႇ ဝၼ်းၼၼ်ႉ ဝၼ်းၼၼ်ႉၵေႃႈ ဝၼ်းတိုၵ်ႉၵိၼ်ၶႅၵ်ႇဢႃႈ။ ႁဵတ်းၼၼ်ၵေႃႈ ဢဝ်ႁဵတ်းရႁၢၼ်းပႅတ်ႈ။ ၸဝ်ႈၼၼ်ႇတၼႆႉၵေႃႈ မၼ်းပျေႃႇႁဵတ်းရႁၢၼ်းၵေႃႈ မၼ်းလိူဝ်လႆႈပီႈဢၢႆႈမၼ်းၼႆႉ ၽြႃးပဵၼ်ၸဝ်ႈလႆႈၶိုၼ်းမႄး ဢဝ်တြႃးႁေၶျွတ်ႈပၼ်မၼ်းၼႃႇ။ ၼွင်ႉဢိူၺ်း ၵဝ်ႁွင်ႉမႂ်းႁဵတ်းရႁၢၼ်းၼႆႉ မၼ်းပႅတ်ႈလၢႆ မႃး မႃး ၵဝ်ဢွၼ်မႂ်းၵႂႃႇလႄႇမိူင်းၽီၼႆႉ ဢွၼ်ၵႂႃႇလႄႇမိူင်းၽီ ဝႃႈၼႆႁေ ဢွၼ်ၵႂႃႇလႄႇၵႃႈလႂ်။ ၽိူဝ်ႇၵႂႃႇၸွမ်းတၢင်းၼႆႉ ၵႂႃႇၺႃးၾႆးမႆႈပႃႇႁေ ၵႂႃႇႁၼ်လိင်းမႄႈတူဝ်ၾႆးမႆႈဝႆႉ မိုဝ်းၵေႃႈလမ်ၽိုတ်ႉၽိုတ်ႉ ၶူၼ်ၵေႃႈလမ်ၽိုတ်ႉၽိုတ်ႉ။ ၽြႃးပဵၼ်ၸဝ်ႈလူဝ်ႇၶျွတ်ႈ ၼွင်ႉၸၢႆးမၼ်း ၶဝ်ႁူမ်ႈဢူႈႁူမ်ႈမႄႈ။ ၽြႃးပဵၼ်ၸဝ်ႈဝႃႈတီႈၸဝ်ႈၼၼ်ႇတ ၼွင်ႉၸၢႆး မႂ်းတူၺ်းလူး လိင်းမႄႈတူဝ်ၼႆႉႁေ တင်းမေးမႂ်း သၼပတၵလျႃႇၼီႇ။ သၼပတၵလျႃႇၼီႇၼႆႉ လႆႈဝႃႈပဵၼ်ၼၢင်းငၢမ်းဢႃႈ။ ပဵၼ်ၼင်ႇၼေႃႈ ၼၢင်းငၢမ်းႁၢင်ႈလီ ပိူၼ်ႈၼႂ်းမိူင်းၵပီႇလဝုတ်ႉၼႆႉ သၼပတၵလျႃႇၼီႇၼႆႉ ဝၢႆးသေ ယသေႃးထရႃႇ ပဵၼ်မၢႆၼိုင်ႈၼႆႉ မၼ်းၼၢင်းၼႆႉ ပဵၼ်မၢႆသွင် ပဵၼ်ၼၢင်းငၢမ်း ႁၢင်ႈလီၼႃႇဝႃႈ ၼၢင်းသၼပတၵလျႃႇၼီႇၼႆႉ။ ၽြႃးပဵၼ်ၸဝ်ႈဝႃႈ လိင်းမႄႈတူဝ်ၼႆႉ ဢၼ်ၾႆးမႆႈၼႆႉႁေ တင်းမေးမႂ်း သၼပတၵလျႃႇၼီႇၼၼ်ႉ ၽႂ်ႁၢင်ႈလီၼႆဝႃႈ။ ႁဵတ်းႁိုဝ်ထၢမ် ၽႂ်ႁၢင်ႈလီ။ မႄႈႁဝ်းၶဝ် ပေႃႈႁဝ်းၶဝ် တွပ်ႇတူၺ်းလူး ၽႂ်တေႁၢင်ႈလီ။ လိင်းႁၢင်ႈလီယူႇ။ ဢမ်ႇႁၢင်ႈလီၼႆၼေႃႈ လိင်းၼႆႉ ၼႃႈႁူႁူႁဵမ်ၸႃႉ။ ၼၼ်ႉတႃႉၼႆႉ ၸဵပ်းၸႂ်လူး မေးၵဝ်ႁၢင်ႈလီတႄႉၼႆႉ ပီႈဢၢႆႈႁဝ်းၼႆႉ ဢမႃးဢဝ်တႅၵ်ႈၵၼ်တင်းလိင်းဝႃႈ လႃႈလီတႅၵ်ႈယႃႉၼႆႉ ၶႂ်ႈၸလမ်ၵေႃႈ ဢမ်ႇႁတ်းၸလမ်။ မႃးတူၺ်းဝႆႉလီလီၼႆႉ ဢွၼ်ၶိုၼ်ႈမိူဝ်း မိူင်းၽီ တႃႇဝတိင်ႇသႃႇပုၼ်ႉၼႃႇ။ ၽႅဝ်ၵႂႃႇမိူင်းၽီႁေ ၽႅဝ်ၵႂႃႇၵႃႈလႂ်။ ႁဝ်းၵႂႃႇလႄႇၸွမ်းမိူင်းၽီ တင်းတြႃးႁဝ်းၼႆႉၼေႃႈ။ ၽႅဝ်ၵႂႃႇၵႃႈလႂ် ႁဝ်းၸိူဝ်းၼႆႉၵေႃႈ ၽႅဝ်မိူဝ်းတႃႇဝတိင်ႇသႃႇ ၵႂႃႇႁၼ်ၼၢင်းၽီဢွၼ်ႇၶဝ် ႁၢင်ႈလီႁၢင်ႈလဝ်း ၽႃႇတိၼ်ဢွၼ်ႇၶဝ် ၽႃႇမိုဝ်းဢွၼ်ႇၶဝ် ပူၵ်းၶွင်သွင်ႁွင်ႈ သီႇသူပ်းၶဝ် ပူၵ်းၶွင်သွင်ႁွင်ႈ။ ၸဝ်ႈၽြႃးပဵၼ်ၸဝ်ႈႁဝ်းဝႃႈတီႈ ၼွင်ႉၸၢႆးၼၼ်ႇတႃႉ ၸွင်ႇမႂ်းႁၼ်ၼၢင်းၽီ။ ႁၼ်ဢေႃႈ။ ၸွင်ႇႁၢင်ႈလီ တင်းမေးမႂ်းပဵၼ်ႁိုဝ်ၼႆဝႃႈ ထၢမ်ဢႃႈ။ မၼ်းၵေႃႈဝႃႈ ဢူဝ်း မေးၶႃႈၼႆႉ ပေႃးမႃးတႅၵ်ႈၼၢင်းၽီၼႆႉ ႁၢင်ႈၸႃႉလိင်းထဝ်ႈမႃးၵႆဝႃႈ။ ၼၢင်းၵူၼ်းၶိုတ်းၼၢင်းၽီၼေႃႈ။ ပေႃးမႃးၶႂ်ႈလႆႈ ၵဝ်ႁွင်ႉမႂ်းယႃႇႁႃႉၼႆ မၼ်းမီးၸိူင်ႉၼႆ ၶေႃႈလပ်ႉမၼ်း ၼွင်ႉဢိူၺ်း ၶတ်းၸႂ်တြႃးၼႃႇ။ ဢေႃႈၶႃႈ။ မၼ်းၵေႃႈလူင်းမႃး ဢမ်ႇထၢၵ်ႈၵဝ်ၵေႃႈမႄႈ ႁဵတ်းတြႃး ႁဵတ်းတြႃး ယိူင်းဢၢၼ်းတႄႉၵေႃႈ ပေႃးၼင်ႈတြႃး ၼႂ်းတၢင်းၼႃႇ ႁၼ်ၽႂ် ႁၼ်ၼၢင်းၽီႁၢင်ႈလီလီ တိၵ်းတိၵ်းဝႃႈႁေ ႁၼ်ဢီႈသင် ၶႂ်ႈလႆႈၼၢင်းၽီၼႆႉ ၵေႃႈဝႃႈပိူၼ်ႈႁႂ်ႈႁူႉၵၼ် ရႁၼ်းတႃႇပိူၼ်ႈသႂ်ႇၺၢၼ်ႇၵၼ်။ ပိူၼ်ႈႁဵတ်းတြႃးၼႆႉ ပိူၼ်ႈၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶႂ်ႈလႆႈသင် ၸဝ်ႈၼၼ်ႇတႃႉၼႆႉ သမ်ႉၶႂ်ႈလႆႈၼၢင်းၽီၼႆႉ ပိူၼ်ႈဢွၼ်ၵၼ်ၵိူဝ်ႉမၼ်းၸဝ်ႈ မၼ်းလီဢၢႆ မၼ်းၶိုၼ်းဝႃႈ ဢဝ်ၼၢင်းၽီၼႆႉ ႁဵတ်းတြႃးမၼ်းၸဝ်ႈပဵၼ်ရႁၼ်းတႃႇၵႂႃႇ ပေႃးၼၼ်ၵေႃႈ ၸႂ်ၶႂ်ႈလႆႈၼၢင်းၽီၵေႃႈမီးဢႃႈ။ ၶိုၼ်းမိူဝ်းတွင်းပၢၼ်ႇၽြႃးပဵၼ်ၸဝ်ႈၶႃႈ ၶႃႈဢမ်ႇၶႂ်ႈလႆႈယဝ်ႉ ၼၢင်းၽီၼႆႉ ၶႃႈဢဝ်တြႃးဝႆႉၶႃႈ။ လီဢႃႈ ပေႃးမႃးလႆႈတြႃးၵေႃႈ ဢၼ်ႁဝ်းလႆႈဝႃႈၵၼ်ၼၼ်ႉ မၼ်းပေၵၼ်ၼေႃႈ။ ၼၼ်ႇတႃႉၵေႃႈ ပဵၼ်ရႁၢၼ်းၵႂႃႇ။ ၸဝ်ႈႁေႃၶမ်းလူင်ၼႆႉ ၽြႃးၸဝ်ႈသိတ်ႉထၢတ်ႈၼႆႉ မၼ်းပဵၼ်သၵျႃႇဝတေးယဝ်ႉၼႆၵေႃႈ ၼွင်ႉၸၢႆးမၼ်းတေပဵၼ် မုင်ႈမွင်းဝႆႉဢၼ်ၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈသင်ႇဝႃႈ ၼွင်ႉၸၢႆးမၼ်း ၵႂႃႇႁဵတ်းရႁၢၼ်းပဵၼ်ၵေႃႈ တၢင်းမုင်ႈမွင်းမၼ်းမီး။ ဢမ်ႇပဵၼ်သင် ၵိုတ်းလၢၼ်ၵဝ်ယူႇ။ လၢၼ်မၼ်းၸဝ်ႈပဵၼ်ရႃႇႁုလႃႇ ပေႃးရႃႇႁုလႃႇယႂ်ႇမႃး တေပဵၼ်ၶုၼ်သၵျႃႇဝတေးယူႇၼႆ မွင်းဢၼ်ၼႆႉ။ ၼၢင်းယသေႃးသမ်ႉၸႂ်ႉ ရႃႇႁုလႃႇ ၵႂႃႇယွၼ်းသင် ၵႂႃႇယွၼ်းဢမူၺ်ႇ ၵႂႃႇယွၼ်းၶူဝ်းမွၼ်ႇၼႃႇ။ ၽြႃးပဵၼ်ၸဝ်ႈဝႃႈ ပၼ်ၵေႃႈဝႃႈ ဢမ်ႇပၼ်ၵေႃႈဢမ်ႇဝႃႈ။ ႁွင်ႉမိူဝ်းမၼ်းၵေႃႈ ၸၼ်သင်ႇၵၢၼ်းၽြႃးပဵၼ်ၸဝ်ႈ ၽႅဝ်မိူဝ်းတီႈၵျွင်း။ ပေႃးၽႅဝ်မိူဝ်းတီႈၵျွင်း ၼိၸေႃးထရုင်ႇၵေႃႈ ၽြႃးပဵၼ်ၸဝ်ႈဝႃႈတီႈ ၸဝ်ႈသႃႇရိပုတ်ႉတရႃႇ ဝႃႈတီႈၽႂ် ဝႃႈတီႈၸဝ်ႈသႃႇရိပုတ်ႉတရႃႇ။ သႃႇရိပုတ်ႉတရႃႇ ဢဝ်လုၵ်ႈၸၢႆးၵဝ် ရႃႇႁုလႃႇၼႆႉ ၼုင်ႈပဵၼ်သၢင်ႇလႄႈ ၸႂ်ႉၼုင်ႈပဵၼ်သင် ၼုင်ႈပဵၼ်သၢင်ႇလႄႈ ၸဝ်ႈသႃႇရိပုတ်ႉတရႃႇၵေႃႈ ပႆႇယၢမ်ႈၼုင်ႈပၼ်သေပွၵ်ႈ။ တေလႆႈႁဵတ်းႁိုဝ်ၼုင်ႈပၼ်ၶႃႈ ၽြႃးပဵၼ်ၸဝ်ႈ။ မၢႆၼိုင်ႈ ထႃပၼ်ႁူဝ်လွမ်ႈ ၶူၼ်ႁူဝ်ယၢဝ်းၼႆႉ ဢမ်ႇလႆႈဝႆႉ လႆႈထႃႁူဝ်လွမ်ႈ ၸိူင်ႉၼၼ် ၸဝ်ႈသၢင်ႇလွင်းၶဝ်ထႃမိူဝ်ႈၼၼ်ႉလႄႈ လႆႈထႃႁူဝ်လွမ်ႈ။ ယဝ်ႉၵေႃႈ ၶူဝ်းၵူၼ်းႁိူၼ်းၼႆႉ တေဢမ်ႇလႆႈၼုင်ႈ တေလႆႈၼုင်ႈသၢင်ႇၵၢၼ်း ၽႃႈယွမ်းၼမ်ႉၽၢတ်ႇ။ ပေႃးႁဵတ်းၼႆယဝ်ႉၼႆၵေႃႈ တေလႆႈႁႂ်ႈၶဝ်သွၼ်ဝႃႈ သရၼၵုင်ႇ သွၼ်ဝႃႈ ႁပ်ႉဢဝ်သရၼၵုင်ႇႁေ ႁပ်ႉဢဝ်သိၼ် 10 ႁေ ၵေႃႈပဵၼ်ၸဝ်ႈသၢင်ႇယဝ်ႉၼႆ ၸင်ႇဝႃႈ ပိုၼ်းၸဝ်ႈသၢင်ႇၼႆႉ တႄႇမႃးၵႃႈလႂ် ပေႃးၼႆၸိုင် တႄႇမႃးတီႈၸဝ်ႈရႃႇႁုလႃႇ တႄႇမႃးတီႈၸဝ်ႈပႃးလႂ် တႄႇမႃးတီႈၸဝ်ႈရႃႇႁုလႃႇ။ ရႁၢၼ်းၶဝ်တႄႉၵေႃႈ ဢၼ်ၶိုၼ်းမႃးလႆႈ ရႁၢၼ်းၶဝ်လႆႈၶဝ်ႈသိမ်ႇမၼ်းဝႃႈၼႆႉ မၼ်းမီးပုင်ႇၼႃးထဝ်ႈၵေႃႉၼိုင်ႈ မႁႃႇသေၼႃႉ ဢႃႇယုပုင်ႇၼႃးၼႆႉလႆႈ 80 ဢႃႉ လႆႈၵႃႈႁိုဝ် 80 ၼႆႉ တေဝႃႈပဵၼ်ၵူၼ်းၼုမ်ႇဢႃႉ ၵူၼ်းထဝ်ႈဢႃႉ ပဵၼ်ၵူၼ်းထဝ်ႈဢႃႉ။ ပုင်ႇၼႃးမႁႃႇသေၼႃႉၼႆႉ သမ်ႉၶႂ်ႈၶၢမ်ႇရႁၢၼ်း ၶႂ်ႈႁဵတ်းသင် ၶႂ်ႈႁဵတ်းရႁၢၼ်းၼႃႇ ၵႂႃႇယွၼ်းတီႈၸဝ်ႈပႃးလႂ် ပႃးလႂ် ပႃးလႂ်ၵေႃႈ ၵူၼ်းထဝ်ႈၼႆႉ ၵဝ်းထူၼ်ႈၵူၺ်းၼႆ ပိူၼ်ႈၶႂ်ႈၶၢမ်ႇပၼ်။ ၸဝ်ႈပႃးလႂ်ၵေႃႈ ဢမ်ႇၶၢမ်ႇပၼ် ပုင်ႇၼႃးၼႆႉ ၶႂ်ႈပဵၼ်ရႁၢၼ်း ဢမ်ႇၶၢမ်ႇပၼ်။ ၽြႃးပဵၼ်ၸဝ်ႈလႆႈႁူႉ ၽြႃးပဵၼ်ၸဝ်ႈဝႃႈ ရႁၢၼ်းၶဝ်တင်းသဵင်ႈ ပုင်ႇၼႃးမႁႃႇသေႇၼၼႆႉ မၼ်းၶႂ်ႈႁဵတ်းပဵၼ်ရႁၢၼ်း ၼႂ်းသူၸဝ်ႈၸိူဝ်းၼႆႉ ၸဝ်ႈလႂ်ၵေႃႈ မီးၵုင်ႇၵျေးၸူး ပုင်ႇၼႃးၼႆႉ ၵုင်ႇၵျေးၸူးမၼ်း မီးၼိူဝ်သူၸဝ်ႈသေပႃးႁႃႉ ၼႆ ထၢမ်ၸိူင်ႉၼႆဝႃႈ။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ လုၵ်ႉလၢတ်ႈ ၽြႃးပဵၼ်ၸဝ်ႈၶႃႈ ပုင်ႇၼႃးမႁႃႇသေႇၼၼႆႉ မိူဝ်ႈႁိုင်ၼၢၼ်းၼၼ်ႉ မၼ်းယၢမ်ႈလူႇပၼ် ၶႃႈတပႄး ၶဝ်ႈဝၢၼ်ႇၼိုင်ႈ ၶဝ်ႈလၢႆဝၢၼ်ႇ လႆႈလူႇၶဝ်ႈပၼ်ၶႃႈပႄးဝၢၼ်ႇၼိုင်ႈ ဢေႃႈ ၶႃႈတွင်း ၵျေးၸူးမၼ်းၼႆၶႃႈ ၶႃႈတေႁပ်ႉႁွင်းဢေႃႈ ဢဝ်ပုင်ႇၼႃးၼႆႉ ႁဵတ်းပဵၼ်ရႁၢၼ်းၶႃႈ။ ၸူမ်းဝႃႈ သႃႇရိပုတ်ႉတရႃႇ ၸဝ်ႈၼႆႉ မေႃႁူႉၵျေးၸူး ဝႃႈၼႆ။ မေႃႁူႉႁင် ၸိူင်ႉမၢၼ်ႈၶဝ်ဝႃႈ တလုၵ်ႉၸႃးၽူႈတူႉၵျေးၸူးၼႃႇ ဢဝ်ပုင်ႇၼႃးမႁႃႇသေႇၼၼႆႉ ႁဵတ်းပဵၼ်ရႁၢၼ်းၼႃႇ။ ၽြႃးပဵၼ်ၸဝ်ႈ ပုင်ႇၼႃးၼႆႉ တႃႇတေႁဵတ်းပဵၼ်ရႁၢၼ်း တေလႆႈဢဝ်ၺတိသရုတ်ႉထၵမ်ႇပဝႃႇ ႁႂ်ႈလႆႈၽတ်းပၼ်ၼႆ တေပဵၼ်ရႁၢၼ်း။ ရႁၢၼ်းဢၼ်ပဵၼ်ၺတိသရုတ်ႉထၵမ်ႇပဝႃႇၼၼ်ႉၼႆႉ ပဵၼ်ပုင်ႇၼႃးမႁႃႇသေႇၼၼႆႉ တွင်းဝႆႉ။ ပုင်ႇၼႃးဢၼ်လႂ်ၵေႃႈ မႁႃႇသေႇၼ ဢႃႇယုမၼ်းလႆႈၵႃႈႁိုဝ် 80။ ၵူၺ်းၵႃႈ သမ်ႉဝႃႈငၢႆႈ ထွမ်ႇသူဢဝ်ၵႂၢမ်း ၸႅင်ႈၵမ်တြႃး ၸဝ်ႈသႃႇရိပုတ်ႉတရႃႇ သင်ႇသွၼ်ၸိူင်ႉႁိုဝ် မေႃယူႇ လီလီငၢမ်းငၢမ်းၼႆ ၽြႃးပဵၼ်ၸဝ်ႈပေႃးဢၢမ်းပုင်ႇၼႃးထဝ်ႈ မၼ်းၸဝ်ႈၵေႃႈ လႆႈႁူႉႁၼ်တြႃးၵႂႃႇ။ ၼႆႉပဵၼ်ပိုၼ်းဢၼ်ပဵၼ်ရႁၢၼ်း ၼေႃႈ။ ပိုၼ်းဢၼ်ပဵၼ်ၸဝ်ႈသၢင်ႇၼႆႉၵေႃႈ မႃးတီႈၸဝ်ႈပႃးလႂ်ဢွၼ်တၢင်း ရႃႇႁုလႃႇ။ ၽွင်းမိူဝ်ႈၼၼ်ႉၵေႃႈ ရႃႇႁုလႃႇၵေႃႈ လႆႈ 7 ၶူပ်ႇ လႆႈလၢႆၶူပ်ႇ လႆႈ 7 ၶူပ်ႇ။ ၵမ်းၼႆႉ တႃႇတေမႃးႁဵတ်းၸဝ်ႈသၢင်ႇဢၼ်ဝႃႈၼၼ်ႉၼႆ ဝၢႆးမႃး ၸဝ်ႈသၢင်ႇၶဝ်ၵေႃႈ ၼမ်မႃး ၼမ်မႃး မၢင်ၸိူဝ်းၵေႃႈ ၼေႃႈ တတ်ႉတဝၵ်ႉၵီႇ မၢင် ၸဝ်ႈသၢင်ႇဢွၼ်ႇၸိူဝ်းၼႆႉ ၵေႃႉလဵၵ်ႉၼႃႇၽႅဝ် မႃးႁဵတ်းရႁၢၼ်း။ ပေႃးႁႅင်းၵေႃႉလဵၵ်ႉၼႃႇၽႅဝ် မႃးႁဵတ်းရႁၢၼ်း သမ်ႉၽၢတ်ႇဢူႈၽၢတ်ႇမႄႈမႃး။ ပေႃးၶဝ်မႃးၽႅဝ်တီႈၵျွင်း မၢင်ၸဝ်ႈမၢင်ပႃး သမ်ႉတိုၵ်ႉလဵၵ်ႉၼႃႇႁႅင်းၼႃႇၽႅဝ်ဢေႃႈ သမ်ႉႁႆႈၵၢင်ၶမ်ႈၵၢင်ၶိုၼ်း လုၵ်ႈဢွၼ်ႇၼႃႇ ပဵၼ်ၸဝ်ႈသၢင်ႇၵေႃႈ မၼ်းၵေႃႈပဵၼ်ၸႂ်လုၵ်ႈဢွၼ်ႇၵူၺ်း ၸွင်ႇၸႂ်ႈ။ ၵႂၢမ်းတႆးႁဝ်းဝႃႈ လုၵ်ႈဢွၼ်ႇလုၵ်ႈဢႅၼ်ႇၼႆၼႃႇ ဝႃႈႁိုဝ် လုၵ်ႈဢွၼ်ႇလုၵ်ႈဢႅၼ်ႇၼႃႇ ႁႂ်ႈသၢင်ႇလွင်း ယႃႇပေဢႅၼ်ႇၼႃႇ ဢေႃႈၶႃႈ ၵႂႃႇလႆႈဢဝ်ၼႃႇ ပလူး ၼႆ လႅၼ်ႈမႃးၵမ်းလဵဝ်။ လုၵ်ႈဢွၼ်ႇလုၵ်ႈဢႅၼ်ႇ ပိူၼ်ႈဝႃႈ ၵူၼ်းလူင်ဢွၼ်ႇ ၵူၼ်းလူင်ဢႅၼ်ႇ ၸွင်ႇပိူၼ်ႈဝႃႈ ၵူၼ်းလူင်မၼ်းၶႂ်ႈဢႅၼ်ႇၼေႃႈ ဢူဝ်း တေလႆႈလုၵ်ႉတေၼင်ႈယင်းယၢပ်ႇဢႃႈ။ လုၵ်ႈဢွၼ်ႇၼႆႉ လုၵ်ႈဢွၼ်ႇလုၵ်ႈဢႅၼ်ႇ မၼ်းတိုၼ်းလႅတ်းဢႃႈ။ လုၵ်ႈဢွၼ်ႇၸဝ်ႈသၢင်ႇဢွၼ်ႇၼႆႉ သမ်ႉႁႆႈၵၢင်ၶိုၼ်း ၸဝ်ႈရႁၢၼ်းၶဝ် ဢမ်ႇလႆႈၼွၼ်းလီလီ ဢမ်ႇလႆႈႁဵတ်းၵၢၼ်တြႃးလီလီ။ မၢင်ၸဝ်ႈမၢင်ပႃး သမ်ႉၶီႈသႂ်ႇၽႃႈ ယဵဝ်ႈသႂ်ႇၽႃႈ ၸဝ်ႈရႁၢၼ်းၶဝ် သမ်ႉလႆႈဢဝ်သၵ်းပၼ်လွႆးပၼ် ၵၢၼ်ၶဝ်ၸဝ်ႈလူႉ ၶဝ်ၸဝ်ႈပွင်ႉၶၢင်း ဢလူဝ်း ႁႅင်းလဵၵ်ႉၼႃႇၽႅဝ်လႄႈ မႃးႁဵတ်းၸဝ်ႈသၢင်ႇၼႆႉ ဢမ်ႇလႅပ်ႈယူဝ်ႉၼႆ ၵႂၢမ်းၼႆႉ ၽႅဝ်ႁူၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ တႅပ်းတတ်းဝႃႈ တေလႆႈဢဝ်ဢသၢၵ်ႈမွၵ်ႈၵႃႈႁိုဝ် ႁဵတ်းပဵၼ်ၸဝ်ႈသၢင်ႇ။ ၽြႃးပဵၼ်ၸဝ်ႈဝႃႈ ဢၼ်ဢႃႇယုလဵၵ်ႉႁေ လႆႈတြႃးၵေႃႈ မီးတင်းၼမ်။ ၵမ်ႈၽွင်ႈလႆႈ 5 ၶူပ်ႇ လႆႈတြႃးပဵၼ်ရႁၼ်းတႃႇၵေႃႈမီး၊ ၵမ်ႈၽွင်ႈ 7 ၶူပ်ႇ ပဵၼ်ရႁၼ်းတႃႇၵႂႃႇၵေႃႈ မီးတင်းၼမ်လႄႈ ၽြႃးပဵၼ်ၸဝ်ႈဝႃႈ တႃႇတေမႃးႁဵတ်းၸဝ်ႈသၢင်ႇၼၼ်ႉ လုၵ်ႈဢွၼ်ႇၸၢႆးဢွၼ်ႇၵေႃႉၼၼ်ႉ ဢႃႇယုၼႆႉ ၽြႃးပဵၼ်ၸဝ်ႈလၢတ်ႈ ပေႃးဝႃႈမၼ်းတိုၵ်ႉၵိၼ်ၶဝ်ႈယူႇ ၵႃလမ်မႃးသၵ်းၵိၼ်ၼႂ်းဝၢၼ်ႇၶဝ်ႈမၼ်း၊ မၼ်းဢဝ်ဝၢၼ်ႇၶဝ်ႈမၼ်းတမ်းဝႆႉ။ ပေႃးၵႃလမ်သမ်ႉမႃး ၼူၵ်ႉဝႃႈမႃးၵိၼ်ၶဝ်ႈမၼ်း ပေႃးမၼ်းႁူႉဝႃႈ မေႃလိုပ်ႈၼူၵ်ႉပႅတ်ႈၼႆၵေႃႈ ၼုင်ႈလႆႈၸဝ်ႈသၢင်ႇလႆႈယဝ်ႉဝႃႈ။ မီးတၢင်းႁူႉႁင်းၵူၺ်းႁေ ပေႃးၵႃမႃးၵိၼ်ၶဝ်ႈမၼ်း မၼ်းမေႃလိုပ်ႈၵႃ။ ပေႃးတၢၼ်ႇၼၼ်ႉၼႆၵေႃႈ ၼုင်ႈၸဝ်ႈသၢင်ႇလႆႈယဝ်ႉၼႆ ၽြႃးပဵၼ်ၸဝ်ႈ ဝႆႉပၼ်ဢႃႇယုမွၵ်ႈၸိူင်ႉၼႆ ၼုင်ႈၸဝ်ႈသၢင်ႇၼႆႉ။ ထဝ်ႈမႃးၵေႃႈၼုင်ႈလႆႈ ၵူၺ်းၵႃႈဢၼ်လဵၵ်ႉႁေပိူၼ်ႈၼၼ်ႉတႄႉ မၼ်းတေလႆႈမေႃလိုပ်ႈၼူၵ်ႉႁင်းၵူၺ်းမၼ်း တေလႆႈႁဵတ်းသင်။ ပေႃးမေႃလိုပ်ႈၼူၵ်ႉႁင်းၵူၺ်းၼႆ ဢႃႇယုတေမီးမွၵ်ႈၵႃႈႁိုဝ်။ မွၵ်ႈၼၼ်ႉၼႃႇ 4 ၶူပ်ႇ 5 ၶူပ်ႇ 5 ၶူပ်ႇ 6 ၶူပ်ႇ ၸိူင်ႉၼႆ ၼုင်ႈလႆႈယူႇၼႆ ပွင်ႇဝႃႈၸိူင်ႉၼႆ။ ၸင်ႇဝႃႈ ၸဝ်ႈသၢင်ႇၶဝ် ၸိူဝ်းမႃးၼုင်ႈသင်ႇၶႃႇရႁၢၼ်း ဢၼ်ဝႃႈၼၼ်ႉၵေႃႈ မီးလၢႆၸိူဝ်ႉလၢႆပိူင် ၸဝ်ႈရႁၢၼ်းၶဝ် ပေႃးဝႃႈမႃးပဵၼ်သင်ႇၶႃႇရႁၢၼ်းၼႆႉ တီႈမိူင်းရႃႇၸၵျူဝ်ႇၼႆႉ ဢၼ်ပဵၼ် သြႃႇလူင်သီႇဝၵ ဢၼ်ဝႃႈၼႆႉ သြႃႇသီႇဝၵဝႃႈ သြႃႇႁင်ၵေႃႈ မၼ်းသမ်ႉမေႃယူတ်းမေႃယႃပိူၼ်ႈ ၵတ်ႉၶႅၼ်ႇၼႃႇ။ တေႃႇမိူဝ်ႈပၢၼ်ၼၼ်ႉၼႆႉ သီႇဝၵၼႆႉ မၼ်းပေႃးမေႃၽႃႇတွင်ႉပိူၼ်ႈၼေႃႈ။ လုၵ်ႈၸၢႆးသထေး လဵၼ်ႈၸုၼ်ပႃး ၶိတ်းတင်ႈတူႈတင်ႈထူးတင်ႈထမ်းၼၼ်ႉ ၸူးဢမ်ႇသၢင်ႇထုၵ်ႇႁေ ဢဝ်သႆႈမၼ်းၶူတ်း သႆႈၶူတ်းမၼ်းၶွတ်ႇပႅတ်ႈ ၵိၼ်ၵေႃႈဢမ်ႇလႆႈ ၵိၼ်ၼႆႉႁၢၵ်ႈတိၵ်းတိၵ်း မႃးၸူးသြႃႇသီႇဝၵ ယႃပၼ်ၼႆႉ သြႃႇသီႇဝၵ ၽႃႇပုမ်မၼ်းၼႆႉ ၶိုၼ်းမႄးဢဝ်သႆႈသိုဝ်ႉၶွတ်ႇ သႆႈၶွတ်ႇၼၼ်ႉ ၵႄႈၶိုၼ်းမႄးသႂ်ႇၶိုၼ်းၼႆႉ ၶိုၼ်းမႄးယဵပ်ႉၶိုၼ်းၼႆႉၼႃႇ။ မိူဝ်ႈၵွၼ်ႇၼႆႉ ပေႃးမေႃၽႃႇတတ်းဢႃႉ သြႃႇသီႇဝၵ လႆႈဝႃႈၶႅၼ်ႇတႄႉတႄႉဢႃႉ ၸွင်ႇၸႂ်ႈ။ လုၵ်ႈၸၢႆးသထေးၵေႃႉၼႆႉ ပဵၼ်ႁူဝ်ၶႆႈ ႁူဝ်ဢူးယိၼ်း ႁူဝ်ၶႆႈ သြႃႇသီႇဝၵ တေယႃပၼ် ႁူဝ်ၶႆႈမၼ်းၼႆႉ မၢင်ၵေႃႉဝႃႈ 3 ဝၼ်းတေတၢႆ၊ မၢင်ၵေႃႉဝႃႈ 7 ဝၼ်းတေတၢႆ၊ မၢင်ၵေႃႉဝႃႈ 15 ဝၼ်းတေတၢႆ မႅၼ်ႈၵူႈၵေႃႉ။ ၵူၺ်းၵႃႈ ၵဝ်တေယႃပၼ်မႂ်း ႁႂ်ႈမႂ်းလႆႈ မႂ်းတေလႆႈပၼ်ၵႂၢမ်းၵဝ် ၶေႃႈၼိုင်ႈ။ ႁဵတ်းႁိုဝ်ၶႃႈ သြႃႇလူင်ႁဝ်း။ ၵဝ်တေၽႃႇၵွၵ်းႁူဝ်မႂ်း တေၽႃႇဢွၵ်းဢေႃ တေႁဵတ်းသင်။ ပၢၼ်မိူဝ်ႈၵွၼ်ႇၵေႃႈ ၽႃႇဢွၵ်းဢေႃလႆႈၼႃႇ ဢမ်ႇၸႂ်ႈဝႃႈတေလဵဝ်လႆႈ။ ၵဝ်တေၽႃႇဢွၵ်းဢေႃမႂ်း ပေႃးၽႃႇၽၢႆႇၼိုင်ႈ မႂ်းတေလႆႈၼွၼ်း၊ ပေႃးၽႃႇၽၢႆႇၶႂႃ မႂ်းတေလႆႈၼွၼ်းၽၢႆႇသၢႆႉၼႆႉ 1 ပီ ၸင်ႇမႂ်းတေၼွၼ်းလႆႈ။ ဢၢႆႈၼၼ်ႉဝႃႈ ဢူဝ်း 1 ပီ ဢမ်ႇလႆႈၽိုၼ်ႉလႆႈ ဢမ်ႇလႆႈ။ ပေႃႈမႄႈလဵင်ႉၶဝ် ၸွင်ႇတေလႆႈ ဢမ်ႇလႆႈ။ ယွမ်းပၼ်ၼႆၶႃႈသြႃႇ 6 လိူၼ် ဢူဝ်း ဢမ်ႇလႆႈ။ 6 လိူၼ် ၸွင်ႇတေလႆႈ။ သြႃႇယွမ်းပၼ် 3 လိူၼ် 3 လိူၼ်ၵေႃႈ ဢမ်ႇလႆႈၶႃႈသြႃႇ။ ၼွၼ်း 3 လိူၼ် ဢမ်ႇလႆႈၽိုၼ်ႉဝႆႉ ၼွၼ်းၽၢႆႇလဵဝ်တိၵ်းတိၵ်း ဢမ်ႇၶၢမ်ႇလႆႈၶႃႈ။ လိူၼ်ၼိုင်ႈ ဢႃးလူဝ်း လိူၼ်ၼိုင်ႈၵေႃႈ ယိူၼ်ႉယၢပ်ႇၼႃႇၶႃႈသြႃႇ ဢမ်ႇလႆႈ။ 15 ဝၼ်း ဢႃးလူဝ်း 15 ဝၼ်းၵေႃႈ ဢမ်ႇလႆႈၶႃႈသြႃႇ။ ပေႃးၼႆၵေႃႈ 7 ဝၼ်း ပေႃးၼၼ်ၵေႃႈ ဢႃးလူဝ်း 7 ဝၼ်း တိုၵ်ႉၼႃႇ ဢမ်ႇယွမ်းလႆႈဢႃႈ။ ပေႃးယွမ်းႁေ 7 ဝၼ်းၼႆႉ ဢမ်ႇၸၢင်ႈၽႃႇ မႂ်းလူဝ်ႇတၢႆၵူၺ်းဢႃႈ ဢၢႆႈ။ မႂ်းသွၼ်တူၺ်းလူးမႃး ၵဝ်ယွမ်းမႃး တႄႇမိူဝ်ႈဢၢၼ်ႇႁူဝ်ပီႁေ ယွမ်းမႃး တေႃႇထိုင် 7 ဝၼ်းၼႆႉ မႂ်းလူဝ်ႇလႆႈၸုၼ်ႉဢေႃႈ။ ဢေႃႈ ၼၼ်ႉၸင်ႇတေၽွမ်ႉၵႂႃႇ။ 7 ဝၼ်း ဢမ်ႇယွမ်းလႆႈဢႃႈ။ ၸွင်ႇတေလႆႈဢႃႈ။ ဢမ်ႇယွမ်းလႆႈဢႃႈ။ ပေႃးယွမ်းၼႆၵေႃႈ မၼ်းပဵၼ်ၵၢၼ်ဢဝ်ဢႃႈ။ မိူၼ်ၼင်ႇၵူၼ်းၸႂႃးတေႃႇၵၼ် ၶဝ်ၸႂႃးတေႃႇၵၼ်သင် ၸႂႃးတေႃႇၵၼ် မၢၵ်ႇတူႈယိၼ်း မၢၵ်ႇႁင် ဢၢႆႈၼၼ်ႉဝႃႈ ပူၼ်ႉသူပ်းၵႂႃႇဢိတ်း မၢၵ်ႇတူႈယိၼ်းၵေႃႈ မၢၵ်ႇတူႈယိၼ်းၼႂ်းသူၼ်ၼၼ်ႉၼႃႇ ယူႇၸၼ် ဢူၺ်း ဢၢပ်ႈယႂ်ႇၵျႃႉ ထၢၼ်ႇမၢၵ်ႇလၢင်းလူင်ၼႆဝႃႇ။ ဢၢႆႈၵေႃႈ မၼ်းပဵၼ်လႆႈ ယွမ်းဢိတ်းလႃႈ ဢၢႆႈ မႂ်းလူမ်းလူင်ၼႃႇ။ ယွမ်းဢိတ်းၼႃႇ တၼ်းၼႆႉ ၼႆဝႃႇ။ တၼ်းၼႆႉၵေႃႈ မၼ်းပဵၼ်လႆႈ တီႈႁဝ်းၼႆႉၵေႃႈ မီးတၼ်းၼႆႉၵေႃႈ မူတ်းတၼ်းၼႆႉ ပဵၼ်လႆႈ ယွမ်းဢိတ်းၼႃႇ ဢႃႇလူးမႃးယဝ်ႉၼႃႇ ယွမ်းဢိတ်း ယွမ်းထႅင်ႈတၼ်းၼႆႉ ၼႆဝႃႇ။ မၼ်းပဵၼ်လႆႈ ဢၢႆႈ ယွမ်းထႅင်ႈဢိတ်း ဢၢႆႈဝႃႈ ဢမ်ႇယွမ်းလႆႈ ၼၢမ်ၸူၵ်ႉမိုဝ်းဢွၵ်ႇဝႃႈ။ ၼႂ်းသီႇပၵႃႉၵေႃႈ မၼ်းဢဝ်လၢႆး ၼေႃႈ ဢဝ်ၵႆမႃးၸမ်ၼၼ်ႉၼႃႇ ဢဝ်လၢႆးၼႆႉၵေႃႈ လၢတ်ႈၵႂၢမ်း ဢၢႆႈၼၼ်ႉၵေႃႈ ၽႃႇဢွၵ်ႇဢႅၵ်ႇ ၵွၵ်းႁူဝ်မၼ်းၼၼ်ႉၵေႃႈ ဢဝ်မႅင်းၸိူဝ်းၼၼ်ႉ ဢွၵ်ႇမႃးႁေၵေႃႈ ၶိုၼ်းမႄးယဵပ်ႉၶိုၼ်းလီၵႂႃႇ။ ပိၺ်ႇၺႃႇမိူဝ်ႈၵွၼ်ႇ သီႇပၵႃႉၼႆႉၶႅၼ်ႇ ၵွပ်ႈပိူဝ်ႈသီႇပၵႃႉၼႆႉၶႅၼ်ႇၸိူင်ႉၼႆလႄႈ မၢင်ၸိူဝ်း ၶႂ်ႈႁဵတ်းရႁၢၼ်းတႄႉ ဢမ်ႇၸႂ်ႈ ၶႂ်ႈမႃးယႃလၢႆလၢႆ ၶႂ်ႈႁဵတ်းသင်။ ပေႃးမႃးႁဵတ်းရႁၢၼ်းၼႆ သီႇပၵႃႉဝႃႈ ပေႃးၸဝ်ႈပႃးၼႆႉ ဢမ်ႇယူႇလီ မၼ်းသမ်ႉၵႂႃႇယႃပၼ်လၢႆလၢႆ။ ႁဵတ်းၼႆႁေၵေႃႈ ၵူၼ်းၼႆႉ ဢွၼ်ၵၼ်မႃးႁဵတ်းရႁၢၼ်းၵေႃႈၼမ်၊ မၢင်ၸိူဝ်းၵေႃႈ ပၢႆႈသိုၵ်းႁေ မႃးႁဵတ်းရႁၢၼ်းၵေႃႈမီး မိူဝ်ႈၵွၼ်ႇၼႆႉၵေႃႈ ႁဵတ်းၼၼ်ၼႃႇ။ မၢင်ၸိူဝ်းၵေႃႈ ဢမ်ႇမီးၶဝ်ႈၼမ်ႉတၢင်းၵိၼ် မႃးႁဵတ်းရႁၢၼ်းၵေႃႈမီးၼႆ ၸင်ႇဝႃႈ ၽြႃးပဵၼ်ၸဝ်ႈ လႆႈထတ်းတူၺ်း ပေႃးပဵၼ်ၵူၼ်းသိုၵ်း မႃးႁဵတ်းရႁၢၼ်း ဢမ်ႇလႆႈ ၼေႃႈ။ ပေႃးပဵၼ်ၵူၼ်းထုၵ်ႇၼီႈပိူၼ်ႈ ၵမ်ႈၽွင်ႈမၢတ်ႇၼီႈၵေႃႈ မႃးႁဵတ်းရႁၢၼ်း ၸိူင်ႉၼႆၵေႃႈ ၽြႃးပဵၼ်ၸဝ်ႈ ဢမ်ႇၶႂၢင်ႉ တေလႆႈမီး လွတ်ႈသွတ်ႇ ဢပျတ်ႈတၢင်းၼီႈၼၼ်ႉ လႆႈမီး ပေႃးၶၢမ်ႇရႁၢၼ်းၼႆ လႆႈၸႅတ်ႈထၢမ်တူၺ်း ၸွင်ႇထုၵ်ႇၼီႈပိူၼ်ႈႁိုဝ်၊ ၸွင်ႇပေႃႈမႄႈလဵင်ႉ ၸွင်ႇပၼ်ဢၶႂၢင်ႉႁိုဝ်၊ ပေႃႈမႄႈသွင်ၸဝ်ႈ ၸွင်ႇပၼ်ဢၶႂၢင်ႉႁိုဝ်ၼႆ။ ဢၼ်ဝႃႈ ပေႃႈမႄႈၸွင်ႇပၼ်ဢၶႂၢင်ႉၼၼ်ႉၼႃႇ ၽြႃးပဵၼ်ၸဝ်ႈ ဢဝ်ၸဝ်ႈယႃႇႁုလႃႇ ႁဵတ်းၸဝ်ႈသၢင်ႇႁေ ၸဝ်ႈႁေႃၶမ်းၼႆႉ ထိုင်ၸႂ်ၼႃႇ ၸဝ်ႈၶမ်းလူင်သုတ်ႉထေႃးတၼၼႆႉ။ ၶႃႈတၵႃႇလူင် မုင်ႈမွင်းဝႃႈ ၸဝ်ႈၼႆႉ တေပဵၼ်ၶုၼ်သၵ်ႉၵျပတေးၵေႃႈ ဢမ်ႇပဵၼ်ၵေႃႈ ဝႆႉၵွၼ်ႇလႄႈ။ ၶႃႈမုင်ႈမွင်းဝႃႈ လုၵ်ႈၸၢႆးၶႃႈ ၼၼ်ႇတ တေပဵၼ်သၵ်ႉၵျပတေးၼႆ ၶႃႈႁၢၼ်ႉၸႂ် ၸဝ်ႈၵႂႃႇႁဵတ်းၽြႃး ၵႂႃႇပဵၼ်ၽြႃးၵေႃႈ ၵမ်းၼႆႉ ၼၼ်ႇတၵေႃႈ ၸဝ်ႈမႃးႁဵတ်း ႁွင်ႉႁဵတ်းပဵၼ်ရႁၢၼ်းပႅတ်ႈ။ လိူဝ်သေၼႆႉဢမ်ႇၵႃး ၸဝ်ႈၶိုၼ်းမႃးႁွင်ႉထႅင်ႈလၢၼ်ၶႃႈ ယႃႇႁူႉလႃႇၼႆႉ ၵႂႃႇႁဵတ်းရႁၢၼ်းၼႆ ၸဝ်ႈဢိူၺ်း ယႃႇပေႁဵတ်းသေၵမ်းမဵဝ်းၼႆႉ။ ၸဝ်ႈႁေႃၶမ်းၼႆႉ မၼ်းပဵၼ်သေႃးတႃႇပၼ်ႇ မၼ်းပဵၼ်သင် မၼ်းပဵၼ်သေႃးတႃႇပၼ်ႇၼႃႇ။ ၸႂ်သေႃးတႃႇပၼ်ႇ ၼိုင်ႈၸဝ်ႈၼႆႉ မၼ်းတိုၵ်ႉသီႇလၢႆလၢၼ်မၼ်းၼႃႇ။ ဢူႈမႄႈပိူၼ်ႈၼႆႉ ပိူၼ်ႈတေသီႇလၢႆ ပိူၼ်ႈတေတိူဝ်ႉၸႂ်။ ၶႃႈႁဝ်းယွၼ်းၶေႃႈၼိုင်ႈ မိူဝ်းၼႃႈထႃႈပၢႆ ပေႃးဝႃႈၸဝ်ႈႁဝ်း တေဢဝ်ပိူၼ်ႈႁဵတ်းသင်ႇၶႃႇရႁၢၼ်းၼႆ တေလႆႈယွၼ်းဢၶႂၢင်ႉပေႃႈမႄႈ တေလႆႈယွၼ်းဢၶႂၢင်ႉၽႂ်။ ပေႃးပေႃႈမႄႈပၼ်ဢၶႂၢင်ႉၼႆ ၸင်ႇတေလႆႈႁဵတ်းၼႆ ၼႂ်းပရႃႇၸိၵၢၼ်ႇၵေႃႈဝႃႈၸိူင်ႉၼၼ်။ ပေႃးတေမႃးၶၢမ်ႇရႁၢၼ်းၼႆ ၸွင်ႇထၢမ် ၼေႃႈ ၸွင်ႇပေႃႈမႄႈပၼ်ဢၶႂၢင်ႉယူႇႁႃႉၼႆ ဢေႃႈ ပၼ်ၶႃႈဢေႃႈၼႆ လႆႈဝႃႈၸိူင်ႉၼၼ်ၼႃႇ။ တႃႇတေႁဵတ်း ၸဝ်ႈသၢင်ႇၸဝ်ႈၸၢင်း ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈ လႃႈလီႈမႃးႁဵတ်းလႆႈ ဢမ်ႇၸႂ်ႈ ႁဝ်းလူဝ်ႇလႆႈတွင်းဝႆႉ။ ၵေႃႈပေႃးမႃးႁဵတ်းပဵၼ်ၸဝ်ႈသၢင်ႇယဝ်ႉၼႆ ၶဝ်ၸဝ်ႈ တေလႆႈႁပ်ႉသရၼၵုင်ႇသၢမ်ပႃး။ သရၼၵုင်ႇလၢႆပႃး၊ သရၼၵုင်ႇသၢမ်ပႃး ႁဵတ်းႁိုဝ်ဝႃႈ ဝႃႈတူၺ်းလူး။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ တုတိယမ်ႇပိ တတိယမ်ႇပိ တေလႆႈႁပ်ႉသရၼၵုင်ႇသၢမ်ပိူင် ယဝ်ႉၵေႃႈ ႁပ်ႉသိၼ် 10 ၼေႃႈ။ ပဵၼ်ၵူၼ်းႁိူၼ်းၼႆႉ လႆႈႁပ်ႉသိၼ်ႁႃႈၵူၺ်းၼႃႇ၊ သိၼ်ပႅတ်ႇ တိုၵ်ႉတီႈၵေႃႈ သိၼ်ပႅတ်ႇ။ ၵူၺ်းၵႃႈ ၸဝ်ႈသၢင်ႇသၢမၼေႇၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈႁပ်ႉသိၼ် 10။ သိၼ်ၼင်ႇၵေႃႈ လိူဝ်ၼႆႉ သေႇၶိယ သမ်ႉၼႆႉမႃးထႅင်ႈၼေႃႈ၊ 75 လိင်ႇ 10 ပိူင် တၢမ်ႇ 10 ပိူင်ၼႆႉ ပဵၼ်သိၼ်ၸဝ်ႈသၢင်ႇ။ ၵွပ်ႈသင်လႄႈ ၵူၼ်းႁိူၼ်း ဢၼ်ပဵၼ်ဢူႈမႄႈၵေႃႈ သမ်ႉလႆႈဝႆႈၸဝ်ႈသၢင်ႇ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၸဝ်ႈသၢင်ႇၼႆႉ မီးသိၼ်ၼမ်သေၵူၼ်းႁိူၼ်းၼေႃႈ။ ၵွပ်ႈၼႆ ဢူႈမႄႈၵေႃႈယဝ်ႉ ပီႈဢၢႆႈပီႈၼၢင်းၵေႃႈယဝ်ႉ လႆႈဝႆႈၸဝ်ႈသၢင်ႇ။ ၵွပ်ႈသင်လႄႈ ႁဝ်းလႆႈဝႆႈၸဝ်ႈသၢင်ႇၼႆ ၵွပ်ႈပိူဝ်ႈၶဝ်ႁပ်ႉဢဝ်သိၼ် 10 ႁပ်ႉဢဝ်သိၼ်ၼင်ႇ ယွၼ်ႉၼၼ်လႄႈ တၵႃႇၵူၼ်းႁိူၼ်း ယႂ်ႇတၢၼ်ႇႁိုဝ်ယႂ်ႇ တွင်ႈတေလႆႈဝႆႈၸဝ်ႈသၢင်ႇၼႆႉ မၼ်းမီး ၵွပ်ႈပိူဝ်ႈၶဝ်ပဵၼ်ၸဝ်ႈသိၼ်ၸဝ်ႈထမ်း။ တၢင်းႁူႉၶဝ်ၸဝ်ႈမီး ဢမ်ႇမီးတႄႉၵေႃႈ ဝႆႉၵမ်း။ ၶဝ်မႃးၼုင်ႈၽႃႈလိူင်သၢင်ႇၵၢၼ်း ၶဝ်ၵေႃႈဝႃႈပဵၼ်ၸဝ်ႈသၢင်ႇၼႆႉ ၶဝ်လႆႈမီး ပေႃးႁဝ်းပဵၼ်ၸဝ်ႈသၢင်ႇယဝ်ႉၼႆ ၸဝ်ႈသၢင်ႇၶဝ်ၼႆႉ ၶဝ်တေၸႂ်ၸပ်းၽဝၸဝ်ႈသၢင်ႇ ၸႂ်ၸပ်းသင် ဢေႃႈ ႁဝ်းပဵၼ်ၸဝ်ႈသၢင်ႇၼႆ သြႃႇၸဝ်ႈၶဝ်တေဝႃႈ ၼေႃႈ ၸဝ်ႈပဵၼ်ၸဝ်ႈသၢင်ႇယဝ်ႉၼႃႇ ၵမ်းၼႆႉၼႃႇ ဢမ်ႇၸႂ်ႈၵူၼ်းႁိူၼ်းၼေႃႈ ပၼ်သတိၸိူင်ႉၼႆ ၶဝ်ၵေႃႈဝႃႈ ႁဝ်းပဵၼ်ၸဝ်ႈသၢင်ႇ။ ပိူၼ်ႈမႃးၵၼ်ႇတေႃးၵေႃႈ ဢဝ်လူဝ်ႇ ႁဝ်းပဵၼ်သပိတိယေႃးၼႆ ၶဝ်ဢဝ်လိင်ႇၵသႃႇသၼႃႇ ၶဝ်ဢဝ်ၽၢင်ႁၢင်ႈၸဝ်ႈသၢင်ႇႁေလႄႈ တၢင်တူဝ်သင်ႇၶႃႇ ၶဝ်ၵေႃႈႁေႃးပၼ်ပိူၼ်ႈလႆႈ။ ပေႃးဝႃႈၶဝ်မီးၸႂ်ၸိူင်ႉၼၼ် ၸူဝ်ႈၵႅပ်ႉၸူဝ်ႈၵမ်းၼႆၵေႃႈ ဢၼ်ၼႆႉမၼ်းပဵၼ်ၵႃႈၶၼ်ယႂ်ႇလူင်ဢႃႈ။ ႁဵတ်းသင်ၼႆ ပေႃးဢဝ်ဝိထိမူၵ်ႉဝႃႈ သေႃးၸေႇတၼႃႇမႃး သေႃးၸေႇတၼႃႇ ပဵၼ်ၸႂ်ႁဝ်းဢၼ်ပဵၼ်ထပ်းၵၼ်ၵႂႃႇၸဵတ်းၵမ်းၼၼ်ႉ ဢၼ်ၼၼ်ႉမၼ်းယဵၼ်းပဵၼ်ၵၢမ်ႇႁဝ်း ယဵၼ်းပဵၼ်သင်ၵေႃႈ ၸူဝ်ႈၽႅပ်ႉတႃလဵတ်းမိုဝ်းၼႆႉၼႆ ၸႂ်ၵူၼ်းႁဝ်းၼႆႉ မၼ်းပဵၼ်ၽႂ်းလူႉၽႂ်း ၵုတ်ႉတေႇ 100,000 ၼေႃႈ။ ၵုတ်ႉတေႇၵႃႈႁိုဝ်။ သင်ဝႃႈၸဝ်ႈသၢင်ႇဝႃႈၸိူင်ႉၼႆ ဝူၼ်ႉဝႃႈ ဢေႃႈ ႁဝ်းပဵၼ်ၸဝ်ႈသၢင်ႇၼႆ ၶဝ်ဝူၼ်ႉၸိူင်ႉၼၼ် ၸႂ်ဢွၼ်ႇၼိုင်ႈၵႅပ်ႉၵူၺ်းၵေႃႈ သေႃးမၼ်းၼၼ်ႉ မၼ်းပဵၼ်ၵႂႃႇ ဢၢၼ်ႇပဵၼ် 700,000 ၼေႃႈ။ ၵုတ်ႉတေႇ 700,000 ၼႆႉ မၼ်းငၢႆႈငၢႆႈၼႃႇ။ ဢၼ်ၸိူင်ႉၼၼ်ၼေႃႈ မၼ်းတေဢွၵ်ႇၸႂ် မိူဝ်းၼႃႈထႃႈပၢႆမႃး ႁဝ်းယၢမ်ႈႁဵတ်းၸဝ်ႈသၢင်ႇဝႆႉၼႆၵေႃႈ ၶဝ်တေဢွၵ်ႇၸႂ်ၶႂ်ႈႁဵတ်းသင်ႇၶႃႇရႁၢၼ်းၼႆ မၼ်းတေႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈၵႂႃႇ။ တီႈတႄႉမၼ်းမိူၼ်ၸိူင်ႉႁိုဝ် ႁဝ်းၵေႃႈတေယၢမ်ႈငိၼ်းၵၼ်ၼႃႇ ပိုၼ်းၸဝ်ႈၸုလပၢၼ်ႇ ပိုၼ်းၸဝ်ႈလႂ် ၸုလပၢၼ်ႇ။ ၼေႃႈ သုရပၼ်ႇထၵ မၼ်း ပၼ်ႇထၵၼႆႉ ပွင်ႇဝႃႈပဵၼ်တၢင်းၼႆႉ မႄႈမၼ်းတေၵိူတ်ႇလုၵ်ႈၼႆၵေႃႈ ဢၢင်ႈၶိုၼ်း ၼေႃႈ ပၢႆႈသွမ်းၽူဝ်ၵႂႃႇယူႇဝၢၼ်ႈၼွၵ်ႈ ၼေႃႈ ၽိူဝ်ႇဝႃႈတေၵိူတ်ႇလုၵ်ႈမႃးၼႆ ၵေႃႈပဵၼ်မႄႈသုရပၼ်ႇၶဝ်ၼႆႉ ၶိုၼ်းၶႂ်ႈမႃးၵိူတ်ႇၼႂ်းဝဵင်းၼႆ ပႆမႃးၸွမ်းတၢင်း မႃးၵိူတ်ႇၵၢင်တၢင်း ပၼ်ႇထၵၼႆႉ ပွင်ႇဝႃႈ ၵၢင်တၢင်း။ ပီႈဢၢႆႈၵေႃႈ မႃးၵိူတ်ႇၸိူင်ႉၼၼ်၊ ၼွင်ႉၸၢႆးၵေႃႈ မႃးၵိူတ်ႇၵၢင်တၢင်းၸိူင်ႉၼၼ်။ ၽွင်းမိူဝ်ႈပၢႆႈမႃး ၽူဝ်ၶိုၼ်းႁွင်ႉမိူဝ်းၵႂႃႇ ပူႇၶဝ် သမ်ႉမႃး ၶိူဝ်သွင်ၵေႃႉလႄႈ ပႆမႃး ဢဝ်မႃးလႄႈ လၢၼ်ၶိူဝ်သွင်ၵေႃႉၼႆႉ မႃးဝႆႉၸွမ်းၵဝ်ၼႆ ဢဝ်မႃးယူႇၼႂ်းဝဵင်း။ ၸိုဝ်ႈၶႃသွင်ၵေႃႉ ပီႈၼွင်ႉႁွင်ႉဝႃႈ မႁႃႇပၼ်ႇထၵႁေ သုရပၼ်ႇထၵ။ ၵႃႈၼႆႉ ႁဝ်းၶႂ်ႈလၢတ်ႈလွင်ႈၶိူဝ်းသုရပၼ်ႇထၵ လွင်ႈၸႂ်ဢွၼ်ႇၼိုင်ႈသဵၼ်ႈ ပဵၼ်ၼိုင်ႈၵႅပ်ႉၼိုင်ႈၵမ်းၼၼ်ႉၼႆႉ ၸၢတ်ႈၼိုင်ႈၼႆႉ သုရပၼ်ႇၼႆႉ မၼ်းပဵၼ်ၸဝ်ႈႁေႃၶမ်း ပဵၼ်ၼင်ႇၵေႃႈ ပဵၼ်ၸဝ်ႈႁေႃၶမ်းႁေ လႄႇဝၢၼ်ႈလဝ်းမိူင်းဢႃႉ လႄႇလႄႇလဝ်းလဝ်းႁေ လႅတ်ႇသမ်ႉမႆႈဢိူဝ်ႈ။ မိူဝ်ႈၼႆႉ သင်လွင်းၶဝ်လႄႇလႆႈတင်းၶႅၼ်းဢႃႉ လႅတ်ႇဢမ်ႇပေႃးမႆႈၼေႃႈ ၸွင်ႇမႆႈဝႃႈ။ ၼႆႉ ၸဝ်ႈသၢင်ႇၶဝ် ၶုၼ်သၵျႃးမႃးၵၢင်ႉၸွင်ႈပၼ်ၼၼ်ႉၼႆႉ ၶုၼ်ဢိၼ်းမႃးၵၢင်ႉၸွင်ႈပၼ်ၼႆႉ ၸဝ်ႈသၢင်ႇၵေႃႈ မီးၽုင်းၵၢမ်ႇပႃႇရမီႇ။ ၸဝ်ႈႁေႃၶမ်းၼၼ်ႉ ၶီႇၸၢင်ႉႁႂ်ႈလႅတ်ႇမႆႈဢႃႉ ၶုၼ်သၵျႃး ၶုၼ်ဢိၼ်းၵေႃႈ ဢမ်ႇၵၢင်ႉၸွင်ႈပၼ်မၼ်းၵႃႈ။ ပေႃးလႅတ်ႇမႆႈဢဝ် ၽုၼ်ႇမုၵ်ႉၵေႃႈၽုၵ်ႉ ၸဝ်ႈႁေႃၶမ်းၼႆႉ ဢဝ်ၽႃႈၸဵတ်ႉဢွၼ်ႇဢၼ်ၼိုင်ႈ ၽႃႈၸဵတ်ႉၶၢဝ်ၶၢဝ်ၼႆႉ ၸဵတ်ႉၼႃႈၽၢၵ်ႇမၼ်း ၸဵတ်ႉၼႃႈမၼ်း။ ပေႃးၼႆ ၽႃႈၸဵတ်ႉၼႆႉ ဢၼ်ၶၢဝ်ၼႆႉၼႆႉ ပဵၼ်ႁၢင်ႈၼႆ မၼ်းၵဝ်ႇၵႂႃႇ ပဵၼ်ႁၢင်ႈၵႂႃႇ ၵဝ်ႇၵႂႃႇ။ ၽၢင်ႁၢင်ႈဢၼ်မႂ်ႇၼၼ်ႉ လူႉႁေ ယဵၼ်းပဵၼ်ၽၢင်ႁၢင်ႈၵဝ်ႇၵႂႃႇ။ ၸဝ်ႈၶမ်းတူၺ်းၽႅၼ်ႇၸဵတ်ႉမၼ်းၼႆႉ ဢေႃႈ ၽႅၼ်ႇၸဵတ်ႉမႂ်ႇၼႆႉ မေႃလူႉၵႂႃႇ မေႃၵဝ်ႇၵႂႃႇ ဢေႈ ၼႆ မၼ်းလႆႈဢၼိၸ်ႉၸသိင်ႇၺႃႇၵႃႈပုၼ်ႉၼႃႇ။ ႁၼ်ဝႃႈ ၽႅၼ်ႇၼႆႉ ဢမ်ႇမၼ်ႈဢမ်ႇၵိုမ်း ၸွင်ႇမၼ်ႈၵိုမ်း ႁၼ်မွၵ်ႈၼၼ်ႉၵူၺ်း ၺၢၼ်ႇႁၼ် ဢၼ်ႁူႉဢၼိၸ်ႉၸၼႆႉ ထိုင်တီႈဝႃႈ မၼ်းမႃးပဵၼ်ၸဝ်ႈသုရပၼ်ႇၼႆၵေႃႈ မၼ်းၸဝ်ႈ ၺၢၼ်ႇထိုင်ဢႃႈ ၸၢတ်ႈၼႆႉ ႁဵတ်းသင်လႄႈၺၢၼ်ႇထိုင်ၼႆ မိူဝ်ႈပၢၼ်ၽြႃးၵတ်ႉသပၼၼ်ႉ သုရပၼ်ႇၼႆႉ မၼ်းပဵၼ်ၺၢၼ်ႇလီ ၺၢၼ်ႇပဵၼ်သင် ပိၼ်ႈၵႃႈသၢမ်ၵွင်ၼႆႉ လႆႈမူတ်း တူၺ်းလိၵ်ႈၼိုင်ႈၵမ်းၵေႃႈ လႆႈမူတ်း လွင်ႈမူတ်း။ ၸဝ်ႈရႁၢၼ်းပၢင်းသမ်ႉ ၺၢၼ်ႇထိုင် ၸဝ်ႈၼၼ်ႉ ဝႃႈလိၵ်ႈၼၢၼ်းလႆႈ ၵႅၵ်ႈသပီႇတိယေႃးၵေႃႈ 3 ဝၼ်းၵေႃႈပႆႇလႆႈ 7 ဝၼ်းၵေႃႈပႆႇလႆႈ 3 လိူၼ်ၵေႃႈပႆႇလႆႈ ၺၢၼ်ႇထိုင်။ သင်လွင်ႈႁဝ်းၵေႃႈ သပီႇတိယေႃး ၵႅၵ်ႈလၢႆဝၼ်း 1 ဝၼ်းၵေႃႈလႆႈ ၼိုင်ႈၺၢၼ်ႇလီၼႆႉ ၼႃႇ။ ၸဝ်ႈရႁၢၼ်း ပၢၼ်ၽြႃးၵတ်ႉသပ သပီႇတိယေႃးၼႆႉ 3 လိူၼ်ၼႆႉ ဢမ်ႇလႆႈ။ သုရပၼ်ႇသမ်ႉ ၶျႃႉပၼ်မၼ်း ပွၵ်ႈလႂ်ၵေႃႈဢမ်ႇလႆႈ ပေႃးမၼ်းဝႃႈ သုရပၼ်ႇသမ်ႉ ၶႂ်ႈၵိူဝ်ႉမၼ်းၼႃႇ ၼေႃႈ ၵိူဝ်ႉမၼ်းလဵၼ်ႈၼႃႇ။ ပေႃးၸဝ်ႈသၢင်ႇၼၼ်ႉဝႃႈ သပ်ႉပိတိယေႃး ဝိပသ်သန္တု သပ်ႉပရောၵေႃး ဝိၼသ်သန္တု သုရပၼ်ႇ ဢၼ်ပဵၼ်သြႃႇလူင်ၼၼ်ႉ ယေႇ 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 ၵႂႃႇယွၵ်ႇပိူၼ်ႈၸိူင်ႉၼႆဝႃႈ။ ပေႃးၵႂႃႇယွၵ်ႇၸိူင်ႉၼၼ် ၸဝ်ႈပႃးၼၼ်ႉၵေႃႈ ၸဝ်ႈသြႃႇ ယႃႇမႃးယွၵ်ႇၶႃႈ ၶႃႈၺၢၼ်ႇထိုင် ၶႃႈတေၼၢၼ်းလႆႈလိၵ်ႈ ၼႆ ဝႃႈလႄႈ ဝႃႈလႄႈ။ ပေႃးၸဝ်ႈၼၼ်ႉဝႃႈ သပ်ႉပိတိယေႃး မၼ်းၵေႃႈ ပေႉ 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 ၵႂႃႇႁႂ်ႈပိူၼ်ႈၼၢၼ်းလႆႈလိၵ်ႈဢေႃႈ။ ထိုင်မႃးပဵၼ်ၸဝ်ႈသုရပၼ်ႇၼႆႉ ၺၢၼ်ႇထိုင်ဢႃႈ ၵေႃႈမႄႈ ဝူတ်ႈတွပ်ႇဢႃႈ ဢီႈသင်တွပ်ႇ ဝူတ်ႈတွပ်ႇ ဝႃႈပိူၼ်ႈလႆႈလိၵ်ႈ ႁဝ်းလူဝ်ႇၵႂႃႇၸွႆႈပိူၼ်ႈၼႆ မၼ်းၸိုဝ်ႈလႄႈ မၼ်းၵေႃႈၵိူဝ်ႉပိူၼ်ႈၼၼ်ႉၼႃႇ။ ဝူတ်ႈတွပ်ႇဢႃႈ ဢဝ်ၺၢၼ်ႇလႆႈလိၵ်ႈ မႃးၵႅၵ်ႈလိၵ်ႈၼႂ်းဝႃႇ 3 လိူၼ်ၵေႃႈဢမ်ႇလႆႈ။ ပီႈဢၢႆႈၸႂ်ႉထၢၵ်ႇ မၼ်းသမ်ႉၶႂ်ႈထၢၵ်ႇႁႂ်ႈႁႆႈ ၽြႃးပဵၼ်ၸဝ်ႈငိၼ်းသဵင်ႁႆႈ ၽြႃးပဵၼ်ၸဝ်ႈမႃး သုရပၼ်ႇၸဝ်ႈႁႆႈႁဵတ်းသင်။ ဢေႃႈ ၸၢႆးၶႃႈ ပီႈဢၢႆႈၶႃႈ ၸႂ်ႉၶႃႈထၢၵ်ႇ ၶႃႈၵႅၵ်ႈလိၵ်ႈဢမ်ႇလႆႈဝႃႈ ၶႃႈဢမ်ႇၶႂ်ႈထၢၵ်ႇ။ ယႃႇပေထၢၵ်ႇ မၼ်းၸိုဝ်ႈသႃႇသၼႃႇပီႈဢၢႆႈသူ ပဵၼ်သႃႇသၼႃႇၵဝ်ၽြႃး ၵဝ်ဢမ်ႇပၼ်မႂ်းထၢၵ်ႇ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ႁိူဝ်ႉ ပၼ်မႂ်းၽႃႈၸိတ်ႉၽိူၼ်ၼိုင်ႈၼႆ ၽြႃးပဵၼ်ၸဝ်ႈပၼ်ၽႃႈၸိတ်ႉ ပၼ်ဢီႈသင်။ ဢေႃႈၶႃႈ ဢေႃႈၶႃႈ ၶႃႈတေလႆႈႁဵတ်းႁိုဝ်ၶႃႈ။ ဢဝ်ၽႃႈၸိတ်ႉၼႆႉႁေ မႂ်းၸဝ်ႈ ထူထိတ်ႉ ထူထိတ်ႉ ၼူၼိတ်ႉ ၼူၼိတ်ႉ တိၵ်းတိၵ်း ႁႂ်ႈမႃးယိပ်းႁေ ထူထိတ်ႉတိၵ်းတိၵ်းဝႃႈ ၼေႃႈ။ သမ်ႉတေလႆႈဝႃႈၸိူင်ႉႁိုဝ် ရၸေႃးႁရၼံ ဝႃႈၸိူင်ႉႁိုဝ်ၵေႃႈ ရၸေႃးႁရၼံ ပွင်ႇဝႃႈ ပဵၼ်မုၼ်ႈပဵၼ်ၽွင် ပဵၼ်မုၼ်ႈပဵၼ်ၽွင် ပဵၼ်ဢၼ်ၵဝ်ႇဢၼ်မွင် ဝႃႈၸိူင်ႉၼႆ ပွင်ႇဝႃႈ ရၸေႃးႁရၼံၼႃႇ။ ဝႃႈဢၼ်ၼႆႉတိၵ်းတိၵ်းၼႃႇ ဢေႃႈၶႃႈ မၼ်းၵေႃႈယူႇတီႈတိတ်းယဵၼ်ဢၼ်ႁေၵေႃႈ ၽြႃးပဵၼ်ၸဝ်ႈပၼ်ဝႆႉၼႆႉ မၼ်းၵေႃႈပွတ်ႇတူၺ်း ရၸေႃးႁရၼံ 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 ဝႃႈၸိူင်ႉၼႆတိၵ်းတိၵ်းဢႃႈ။ မိူင်းလႅင်းမႃး ၽႃႈၸိတ်ႉၶၢဝ်ၶၢဝ် ဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉ ၽိူဝ်ႇမိူင်းလႅင်းၼၼ်ႉ မၼ်းတူၺ်း တၢင်းမိုဝ်းမၼ်းၵိူဝ်ဝႆႉႁေၵေႃႈ မႃးယိပ်းၽႃႈၸဵတ်ႉၼႆ ၽႃႈၸဵတ်ႉၵေႃႈ ၵဝ်ႇသဝ်ႈဝဝ်းမွင်ပႅတ်ႈလႄႈ။ ၽႃႈၸဵတ်ႉၼၼ်ႉ ပဵၼ်သင်ပႅတ်ႈ၊ ၵဝ်ႇသဝ်ႈဝဝ်းမွင်ပႅတ်ႈလႄႈ။ ပေႃးၵဝ်ႇသဝ်ႈဝဝ်းမွင်ၵေႃႈ မၼ်းမႃးတူၺ်း ဢေႃႈ ၽႃႈၸဵတ်ႉၽိုၼ်ၼႆႉ မိူဝ်ႈၽြႃးပဵၼ်ၸဝ်ႈပၼ်ၵဝ်ၼၼ်ႉ မႂ်ႇမႂ်ႇသႂ်သႂ်၊ ထိုင်တီႈဝႃႈ မႃးၺႃးမိုဝ်းၵဝ်ၼႆႉၵေႃႈ ၵဝ်ႇသဝ်ႈဝဝ်းမွင် လူႉၵႂႃႇႁေၼႆ မၼ်းၶိုၼ်းလႆႈၶိုၼ်းၺၢၼ်ႇ ဢၼ်မၼ်းလႆႈမႃး ၸၢတ်ႈၵွၼ်ႇ ဝၼ်းလင်ပဵၼ်ၸဝ်ႈႁေႃၶမ်းၼၼ်ႉ။ ပေႃးၼႆၵေႃႈ ၽြႃးပဵၼ်ၸဝ်ႈ ႁေႃးတြႃးပၼ်မၼ်း၊ ဢဝ်သဵင်ႁေႃးတြႃးပၼ်မၼ်းၵေႃႈ ၸဝ်ႈၸုလပၢၼ်ႇၼႆႉ လႆႈတြႃးပဵၼ်ရႁၼ်းတႃႇၵႂႃႇ။ ပဵၼ်ၼင်ႇၵႂႃႇ။ ၼႆႉၶဝ်ႁဵတ်းႁိုဝ်လႆႈတြႃးငၢႆႈၼႆ မီးၸိူဝ်ႉၽၼ်းမၼ်းဝႆႉဢႃႈ။ မီးသင်ဝႆႉ၊ မီးၸိူဝ်ႉၽၼ်း ဢဝ်ၼိုင်ႈဢိတ်းဝႆႉ ယႃႇပေထၢင်ႇလဵၵ်ႉ ႁဝ်းမႃးႁဵတ်းၸဝ်ႈသၢင်ႇ 3 ဝၼ်း 7 ဝၼ်းၼႆၵေႃႈ ၼႂ်းၸႂ်ဝႃႈ ႁဝ်းၼႆႉပဵၼ်ၸဝ်ႈသၢင်ႇ ၼႆ ဢွၵ်ႇၸႂ်ၼုင်ႈသၢင်ႇၵၢၼ်းဝႆႉၼႆ ပေႃးၵႂႃႇၺႃး သႃႇသၼႃႇၽြႃးပဵၼ်ၸဝ်ႈ မိူဝ်းၼႃႈထႃႈပႆ ၵႂႃႇၺႃးၽြႃးပဵၼ်ၸဝ်ႈ သူဢၼ်တေမႃးၸိူဝ်းၼႆႉၼႆၵေႃႈ ၶဝ်တေမီးၸႂ်ၶႂ်ႈႁဵတ်းရႁၢၼ်းၼႆ ၸိူဝ်ႉၽၼ်းၸိူဝ်းၼႆႉ တေၵုမ်းၶဝ်ၸဝ်ႈၸိူဝ်းၼႆႉ တေလႆႈဢွၵ်ႇမူၼ်းပူၼ်ႉလွတ်ႈလႆႈ မၼ်းမီးပိုၼ်းမၼ်းၸိူင်ႉၼႆၵေႃႈ တႄႇဝႃႈ ႁဝ်းၶၢမ်ႇသၢင်ႈပၼ်လုၵ်ႈႁဝ်းဝႃႈၼၼ် ႁဝ်းယုၵ်ႉယွင်ႈ လုၵ်ႈႁဝ်း လုၵ်ႉတီႈၽဝၵူၼ်းႁိူၼ်း ႁႂ်ႈလႆႈပဵၼ်ၸဝ်ႈသၢင်ႇၼႆ ႁဝ်းယွင်ႈပိူၼ်ႈၶိုၼ်ႈၼႃႇၼႆႉ ႁဝ်းယွင်ႈပိူၼ်ႈ ဝႃႈၸွမ်းၼႃႇ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ။ ၼႆႉ ပေႃးႁဝ်းယုၵ်ႉယွင်ႈပိူၼ်ႈၼႆၵေႃႈ ၵုင်ႇမုၼ်ႁဝ်းၵေႃႈၶိုၼ်ႈၸွမ်း ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ။ ၵူၼ်းၼၼ်ႉၼႆႉ ဢမ်ႇလီၼႆႉ ႁဝ်းၵႂႃႇတဵၵ်းပိူၼ်ႈၼႆႉ ဢမ်ႇလီ။ မိူၼ်ၸိူင်ႉၸုလပၢၼ်ႇၵႂႃႇတဵၵ်း ၸဝ်ႈဢၼ်ၺၢၼ်ႇထိုင်ၼၼ်ႉၼႆႉ မၼ်းၵႂႃႇတဵၵ်းပိူၼ်ႈၼႆႉ ဝႃႈၸွမ်းၼႆႉ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ၼႆႉ ပေႃႈမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် မႃးယွင်ႈ လုၵ်ႈလၢင်းၵၢင်တဝ်ႈၸဝ်ႈၵဝ်ႇ ႁဝ်းယွင်ႈၶဝ်ၶိုၼ်ႈ ႁႂ်ႈလႆႈပဵၼ်ၸဝ်ႈသီႇလဝုၼ်ႇတ ႁႂ်ႈလႆႈမီးသိၼ် ဝႃႈ သီႇလေၼ သုၵတိင်ႇယၼ်ႇတိ၊ သီႇလေၼ ၽေႃးၵသမ်ႇပတႃႇ၊ သီႇလေၼ ၼိပ်ႉပုတိင်ႇယၼ်ႇတိ၊ တသ်မႃႇ သီႇလင်ႇ ဝိသေႃးတယေႇ ၼႃႇ။ ပေႃးမီးသိၼ်ၼႆၼႆႉ သုၵတိင်ႇယၼ်ႇတိ တေလႆႈႁွတ်ႈထိုင်သုၵတိ။ သီႇလေၼ ၽေႃးၵသမ်ႇပတႃႇ ပေႃးမီးသိၼ်ၼႆ ၶူဝ်းၶွင်ႁဝ်းၵေႃႈ မၼ်းၵေႃႈတဵမ်ထူၼ်ႈၼႃႇ။ သီႇလေၼ ၼိပ်ႉပုတိင်ႇယၼ်ႇတိ ပေႃးမီးသိၼ်ၵေႃႈ ၵူၼ်းႁဝ်း မၼ်းတေလႆႈႁွတ်ႈထိုင်သုၵတိ ပဵၼ်ၵူၼ်းလီ ပဵၼ်ၽီမျၢတ်ႈႁေ လုၵ်ႉတီႈၽဝၵူၼ်းလီၽီမျၢတ်ႈၵေႃႈ ၶတ်းၸႂ်ၵေႃႈ မၼ်းၸၢင်ႈလႆႈမၵ်ႉတြႃး ၽူဝ်ႇတြႃး ၸဝ်ႈ ၸၢင်ႈႁွတ်ႈထိုင်ၼႂ်းၼိပ်ႉပၢၼ်ႇၼၼ်ႉၼၼ်ႉ။ ၼႆႉႁဝ်းဢဝ်ၸဝ်ႈသၢင်ႇၶဝ် ႁႂ်ႈလႆႈပဵၼ်ၸဝ်ႈသိၼ်ၸဝ်ႈထမ်းၼႆၵေႃႈ ပေႃႈမႄႈလဵင်ႉႁဝ်းၶဝ် ပေႃႈမႄႈလူင်ၶဝ် ႁဝ်းယုၵ်ႉပိူၼ်ႈၶိုၼ်ႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆႉ ၵူႈၵေႃႉၵူႈၵူၼ်း ႁႂ်ႈလႆႈႁူမ်ၸူမ်းၸွမ်း ပွႆးသၢင်ႇလွင်းႁဝ်း ဢၼ်တေႁဵတ်းသၢင်ႈႁၢင်ႈပွင်ၵႂႃႇၼႆႉ ႁႂ်ႈပေႃႈမႄႈလဵင်ႉႁဝ်းၶဝ် ၸဝ်ႈတႃႇၼႁဝ်းၶဝ် ပေႃႈလဵင်ႉမႃႇ မႄႈလဵင်ႉသၢဝ်ၶဝ် တင်းမူတ်းတင်းသဵင်ႈ ႁႂ်ႈလႆႈမီးလွင်ႈတၢင်းၶိုၼ်ႈယႂ်ႇမႂ်ႇသႂ် ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။